မႂ်ႇသုင်တင်းသဵင်ႈၶႃႈ။ ဝီႇတီႇဢူဝ်ႇႁူဝ်ၼႆႉ ႁဝ်းၶႃႈထွမ်ႇတူၺ်း ႁဝ်းၶႃႈလဵပ်ႈႁဵၼ်းတူၺ်း လွင်ႈပိုၼ်းၵူၼ်းၵေႃႉၼိုင်ႈ ၸိုဝ်ႈမၼ်းဝႃႈ ဢၢႆႉၶျ်မၢၼ်း။ ၸိုဝ်ႈတဵမ်တဵမ်မၼ်းတႄႉ ႁွင်ႉဝႃႈ ၵႃးဢတွပ်ႉ ဢၢႆႉၶျ်မၢၼ်း ၼႆၶႃႈဢေႃႈ။ ဢၢႆႉၶျ်မၢၼ်းၼႆႉ ပဵၼ်ၽူႈမီးၸၼ်ႉသုင် ၼႂ်းၸုမ်းသိုၵ်းၼႃႇၸီႇ ၸႃႇမၼ်ႇ ၵေႃႉၼိုင်ႈၶႃႈ။ မိူဝ်ႈသိုၵ်းၵမ်ႇပႃႇပွၵ်ႈသွင် မၼ်းဢဝ်ပုၼ်ႈၽွၼ်း ၵၢၼ်ၽဵဝ်ႈမူၺ်ႉ ၸၢဝ်းၶိူဝ်းၵျူးၶဝ်ၶႃႈဢေႃႈ။ ၸၢဝ်းၶိူဝ်းၵျူးၶဝ် လႆႈတၢႆယွၼ်ႉ ၽႅၼ်ၵၢၼ်ဢၢႆႉၶျ်မၢၼ်းၼႆႉ ဢၢၼ်ႇလၢၼ်ႉမၼ်းၼႆၶႃႈ။ မီးတၢင်းၽိတ်းၵေႃႈယဝ်ႉ ဢမ်ႇမီးတၢင်းၽိတ်းသင်ၵေႃႈယဝ်ႉ ပေႃးဝႃႈပဵၼ်ၸၢဝ်းၶိူဝ်းၵျူးယူႇၼႆတႄႉ လဵၵ်ႉယႂ်ႇၼုမ်ႇထဝ်ႈ လိူဝ်ႁေတၢႆ ဢမ်ႇမီးသဵၼ်ႈတၢင်းသုၼ်ႇလိူၵ်ႈ တႃႇတေပဵၼ်ၵူၼ်းၼႆၶႃႈ။ ဝၢႆးသိုၵ်းၵမ်ႇၽႃႇပွၵ်ႈၵမ်းသွင်ယဝ်ႉတူဝ်ႈၵႂႃႇ ၼႃႇၸီႇၸႃႇမၼီႇ ပဵၼ်ၽၢႆႇသုမ်းသိုၵ်းၵႂႃႇၶႃႈလႄႈ ဢၢႆႉၶျ်မၢၼ်း ၸင်ႇလၵ်ႉပၢႆႈၵႂႃႇမူၵ်းသွၼ်ႈယူႇတီႈ မိူင်းဢႃႇၵျႅၼ်ႇတီးၼႃး တီႈဝဵင်းဢၢႆႇရႅတ်ႉၼၼ်ႉၶႃႈဢေႃႈ။ ၽူႈသွပ်ႇဢိတ်ႇသရေး ဢၼ်ပဵၼ်ၸုမ်းမေႃးသႅတ်ႉ ႁႃၸွမ်းသွပ်ႇၶၢဝ်ႇဢၢႆႉၶျ်မၢၼ်း ထိုင်မႃး 1960 ၸင်ႇၺွပ်းလႆႈတူဝ်မၼ်းတီႈမိူင်းဢႃႇၵျႅၼ်ႇတီးၼႃး။ ၺွပ်းဢဝ်တူဝ်မၼ်းမႃးတီႈမိူင်းဢိတ်ႇသရေး မႃးၶိုၼ်ႈလုမ်းတြႃး ထတ်းသၢင်တၢင်းၽိတ်းမၼ်းၶႃႈဢေႃႈ။ ၵွပ်ႈပိူဝ်ႈဝႃႈ မီးတၢင်းၽိတ်းယႂ်ႇလူင် ၵၢၼ်ၽဵဝ်ႈမူၺ်ႉၵူၼ်းၼႆၶႃႈလႄႈ ထိုင်မႃး 1962 လိူၼ်ၵျုၼ်ႇ ဝၼ်းထီႉ 1 ၸင်ႇပၼ်တၢမ်ႇတၢႆမၼ်းၶႃႈဢေႃႈ။ ဢွၼ်တၢင်းသုတ်းတႄႉ ႁဝ်းၶႃႈတူၺ်း ပိုၼ်းသုၼ်ႇတူဝ်မၼ်းလႄႈ ပိုၼ်းဢၼ်မၼ်းၶဝ်ႈႁၢပ်ႇၵၢၼ်သိုၵ်း ဢိၵ်ႇပႃး ပိုၼ်းႁၢင်ႈႁၢႆႉလူင်မၼ်း ဢၼ်ပဵၼ်တၢင်းမိူၵ်ႈမႂ်ႈမၼ်း လီၵူဝ်ၵႃႈႁိုဝ် ဢၼ်ဝႃႈၼၼ်ႉၶႃႈဢေႃႈ။ ႁဝ်းၶႃႈထွမ်ႇတူၺ်း မိူဝ်ႈပၢၼ်မၼ်းလဵၵ်ႉၼၼ်ႉ ဢိတ်းၼိုင်ႈၶႃႈ။ ဢၢႆႉၶျ်မၢၼ်း ၵိူတ်ႇမိူဝ်ႈ 1902 လိူၼ်မၢတ်ႉၶျ် 19 ဝၼ်း ၵိူတ်ႇတီႈဝဵင်းသူႇရိၵျႅၼ်ႇ။ ဝဵင်းသူႇရိၵျႅၼ်ႇၼႆႉ မီးၼႂ်းမိူင်းၵျႃႇမၼီႇ ၸဵင်ႇႁွင်ႇဝၼ်းတူၵ်း ၵႆယၢၼ်ၵၼ်တင်းဝဵင်းတွပ်ႉ မွၵ်ႈ 40 လၵ်း။ ဝဵင်းၼႆႉ ပဵၼ်ဝဵင်းဢွၼ်ႇၵူၺ်းၶႃႈ။ ယဝ်ႉၵေႃႈ ဝဵင်းဢၼ်ၼႆႉ မီးၼႂ်းၸႄႈမိူင်းရၢႆး ပဵၼ်ဝဵင်းဢွၼ်ႇသေတႃႉ ပဵၼ်ဝဵင်းၶိူင်ႈၸၢၵ်ႈၶိုၼ်ႈယႂ်ႇဝဵင်းၼိုင်ႈၶႃႈဢေႃႈ။ ဢၢႆႉၶျ်မၢၼ်းၼႆႉ ၶဝ်မီးပီႈၼွင်ႉသီႇၵေႃႉ၊ မၼ်းပဵၼ်ၵေႃႉယႂ်ႇပိူၼ်ႈ၊ မီးၼွင်ႉၸၢႆးသွင်ၵေႃႉ။ ၼွင်ႉၸၢႆးမၼ်းၼႆႉ ပဵၼ်ၼွင်ႉၸၢႆးၽႃႇၽႄႇၶႃႈဢေႃႈ။ ပေႃႈၶဝ်ၼႆႉ ပဵၼ်ဢိၼ်ႇၵျိၼ်ႇၼီႇယႃႇ ၵတ်ႉၶႅၼ်ႇၵေႃႉၼိုင်ႈ။ မုင်းႁေႃႁိူၼ်းၶဝ်ၼႆႉ ၶဝ်ၼပ်ႉယမ်ပႃႇသႃႇ သႃႇသၼႃႇတႄႉတႄႉ၊ ၶဝ်ၼပ်ႉယမ်ၵိူင်းသႃႇသၼႃႇ ပရူဝ်ႇတႅတ်ႉသတႅၼ်ႉ ဝႃႈၼႆဢေႃႈ။ မိူဝ်ႈၽွင်းၼၼ်ႉတႄႉ ဢၼ်ဢုပ်ႉပိူင်ႇမိူင်းၵျႃႇမၼီႇ ပဵၼ်ၶုၼ်ႁေႃၶမ်း ဝီႇလီႇယၢမ်ႇ ၵၢႆႇၸႃႇ။ ၵူၺ်းၵႃႈ ယူႇဢမ်ႇႁိုင် မႄႈမၼ်း မႄႈဢၢႆႉၶျ်မၢၼ်း ၵိူတ်ႇထႅင်ႈၼွင်ႉယိင်းႁေ တၢႆၵႂႃႇၼႂ်းၽႆး။ ဝၢႆးႁေ မႄႈမၼ်းတၢႆၵႂႃႇ ပေႃႈၵေႃႈ ဢမ်ႇယိၼ်းသိူဝ်းၸႂ်၊ ဢၢႆႉၶျ်မၢၼ်းၵေႃႈ ဢမ်ႇယိၼ်းၵျေႃႇၸႂ်ၼႆလႄႈ ၶဝ်ၸင်ႇၶၢႆႉၵႂႃႇယူႇတီႈဝဵင်းလိၼ်ႉသ် ဢၼ်မီးၼႂ်းမိူင်းဢေႃးသထရီးယႃးၼၼ်ႉၶႃႈဢေႃႈ။ တေလႆႈဝႃႈ ဢၢႆႉၶျ်မၢၼ်းၼႆႉ ၵိူတ်ႇမိူင်းၵျႃႇမၼီႇႁေ မႃးယႂ်ႇမိူင်းဢေႃးသထရီးယႃးၼႆၶႃႈဢေႃႈ။ ၶဝ်ၶၢႆႉမႃးယူႇတီႈဝဵင်းၼႆႉယဝ်ႉၵေႃႈ ဢမ်ႇႁိုင် ပေႃႈဢၢႆႉၶျ်မၢၼ်း သမ်ႉလႆႈၵၢၼ်တီႈၶွမ်ႇပၼီႇၶိူင်ႈသႂ်ႇၾႆးၾႃႉ။ တေလႆႈဝႃႈ လႆႈၵၢၼ်လီႁေ ငိုၼ်းၶဝ်ႈလီ တႃႇလဵင်ႉတွင်ႉၶဝ်ပေႃႈလုၵ်ႈတႄႉ ၵုမ်ႇထူၼ်ႈယူႇၼႆဢေႃႈ။ ဢၼ်လၢၵ်ႇလၢႆးထႅင်ႈဢၼ်ၼိုင်ႈတႄႉ ဢတွပ်ႉႁိတ်ႉလႃႇ ဢၼ်ဝႃႈၼႆႉ သူၸဝ်ႈတေႁူႉၸၵ်းမၵ်းၸိုဝ်ႈမၼ်းယူႇၶႃႈ။ ႁိတ်ႉလႃႇ ဢၼ်ဝႃႈၼႆႉ ပဵၼ်ၵူၼ်းဢၼ်ႁဵတ်းပဵၼ်သိုၵ်းၵမ်ႇၽႃႇပွၵ်ႈၵမ်းသွင်ၼၼ်ႉၶႃႈဢေႃႈ။ သိုၵ်းၵမ်ႇၽႃႇပွၵ်ႈၵမ်းသွင် ဢၼ်ဝႃႈၼႆႉ ယွၼ်ႉမၼ်းႁေလႄႈပဵၼ်မႃး ဢၼ်ဝႃႈၼၼ်ႉတႄႉ ဢမ်ႇလၢတ်ႈၵေႃႈ တေႁူႉၵၼ်ယူႇၶႃႈၼေႃႈ။ ဢၼ်ၶႃႈၶႂ်ႈဝႃႈၼႆႉ ဢၢႆႉၶျ်မၢၼ်း ၵိူတ်ႇတီႈမိူင်းၵျႃႇမၼီႇႁေ မႃးယႂ်ႇတီႈဝဵင်းလိၼ်ႉ။ ႁိတ်ႉလႃႇ ဢၼ်ဝႃႈၼႆႉၵေႃႈ မၼ်းၵေႃႈယႂ်ႇမႃးတီႈဝဵင်းလိၼ်ႉၼႆႉ ၼင်ႇၵဝ်ႇၶႃႈ။ ၵူၺ်းၵႃႈ ၽွင်းမိူဝ်ႈဢၢႆႉၶျ်မၢၼ်း မႃးယူႇတီႈဝဵင်းလိၼ်ႉ ႁိတ်ႉလႃႇ ဢမ်ႇမီးတီႈဝဵင်းၼႆႉယဝ်ႉၶႃႈ။ တီႈၼႆႈ ၶႃႈတေဢဝ်လွင်ႈႁိတ်ႉလႃႇ သိမ်းလၢတ်ႈဢိတ်းၼိုင်ႈၶႃႈ။ ႁိတ်ႉလႃႇ ဢၼ်ဝႃႈၼႆႉ မၼ်းပႃးဝႃႇသၼႃႇတႅမ်ႈႁၢင်ႈ၊ ၵွပ်ႈၼၼ်လႄႈ မၼ်းတႅမ်ႈႁၢင်ႈႁေၶၢႆ ႁႃၵိၼ်လဵင်ႉတွင်ႉမၼ်းၶႃႈဢေႃႈ။ ပႅၵ်ႉသမ်ႉဝႃႈ ပဵၼ်ၵူၼ်းတႅမ်ႈႁၢင်ႈၵေႃႉၼိုင်ႈသေတႃႉ ၵၢၼ်တႅမ်ႈႁၢင်ႈမၼ်းလႄႈ လွင်ႈယူႇသဝ်းမၼ်းတႄႉ ဢမ်ႇႁၼ်ၶိုၼ်ႈယႂ်ႇၶိုပ်ႈၼႃႈမႃးသင်တႄႉတႄႉၼႆၶႃႈ။ ၵူၺ်းၵႃႈ လွင်ႈဢၼ်မၼ်းၸင်းၸၢဝ်းၵျူး လွင်ႈဢၼ်မၼ်းဢမ်ႇႁၼ်ၸႂ် ႁႅင်းသိုၵ်းတၢင်ႇမိူင်း မႃးႁူမ်ႇမုင်းဝႆႉ ၼိူဝ်ၸၢဝ်းၶိူဝ်းၵျႃႇမၼ်ႇၶဝ်ၼၼ်ႉတႄႉ ယႂ်ႇမႃးၵႃႈသုင်မႃး ၵူႈမိူဝ်ႈၵူႈဝၼ်း ဝႃႈၼႆဢေႃႈ။ ႁိတ်ႉလႃႇ ပဵၼ်ၵူၼ်းၸႃႇတိ ဝဵင်းပရေႃးၼေႃး။ ဝဵင်းပရေႃးၼေႃး ဢၼ်ဝႃႈၼႆႉ မီးႁိမ်းၽင်ႇၼမ်ႉဢိၼ်း ဢၼ်ပဵၼ်တီႈမိူင်းၵျႃႇမၼီႇလႄႈ မိူင်းဢေႃးသထရီးယႃး ၸပ်းၵၼ်ၼၼ်ႉၶႃႈဢေႃႈ။ ပေႃႈႁိတ်ႉလႃႇ ပဵၼ်ၽူႈမီးၸၼ်ႉၼႂ်းဝဵင်းၵေႃႉၼိုင်ႈ။ ပေႃႈႁိတ်ႉလႃႇလႄႈ ပေႃႈဢၢႆႉၶျ်မၢၼ်း ၽဝဝၼ်းလင်ၶႃ ၶႂ်ႈငၢႆးၵၼ်ဝႆႉၼႆၶႃႈဢေႃႈ။ ယွၼ်ႉပိူဝ်ႈ မိူဝ်ႈလုၵ်ႈၶႃပႆႇၵေႃႉယႂ်ႇ ၶႃသွင်ၵေႃႉ လႆႈပဵၼ်ပေႃႈမၢႆႈၼင်ႇၵၼ်။ ပေႃႈႁိတ်ႉလႃႇ လႆႈမႃးပဵၼ်ၽူႈမီးၸၼ်ႉ ၼႂ်းမိူင်းဢေႃးသထရီးယႃးၼၼ်ႉႁေ လႆႈၶၢႆႉၵႂႃႇတီႈၼိုင်ႈယဝ်ႉတီႈၼိုင်ႈ။ ၵမ်းလိုၼ်း ၸင်ႇလႆႈၶၢႆႉမႃးတီႈဝဵင်းလိၼ်ႉၼႆႉ ဝႃႈၼႆဢေႃႈ။ ဝၢႆးမႃး ဢူးႁိတ်ႉလိူဝ်ႇ ႁၢမ်းၵၢၼ်ႁေ ပဵၼ်ၵူၼ်းၵိၼ်းၸႂ်ၵႂႃႇၶႃႈဢေႃႈ။ ၵူၺ်းၵႃႈ ဢူးဢၢႆႉၶျ်မၢၼ်းၶဝ်တႄႉ ဢမ်ႇပဵၼ်ၵူၼ်းၵွတ်ႇၽၢၼ်ၵႂႃႇ ၸိူင်ႉၼင်ႇ ဢူးႁိတ်ႉလိူဝ်ႇၼၼ်ႉ ၼင်ႇၵဝ်ႇၶႃႈ။ ဝၢႆးသိုၵ်းၵမ်ႇၽႃႇ ပွၵ်ႈၵမ်းၼိုင်ႈ ယဝ်ႉတူဝ်ႈၵႂႃႇ ၵၢၼ်ႁၢင်ႈၶိူင်ႈၾႆးၾႃႉ ပဵၼ်ၵၢၼ်မႃးၶိုၼ်းၶႃႈလႄႈ ဢူးဢၢႆႉၶျ်မၢၼ်း လႆႈႁဵတ်းၵၢၼ်လီႁေ သူႉႁွမ်တွမ်ငိုၼ်း လႆႈၼမ်မႃးၶႃႈဢေႃႈ။ ဢၢႆႉၶျ်မၢၼ်းၼႆႉ မၼ်းၵႆႉၵႆႉၵႂႃႇလႄႇတီႈဝဵင်းဝီႇယႅတ်ႉၼၢမ်း ၸိူင်ႉၼင်ႇႁိတ်ႉလိူဝ်ႇ။ ၵွပ်ႈၼၼ်လႄႈ မၼ်းၵႆႉၵႆႉၵႂႃႇႁၼ် ၸၢဝ်းၶိူဝ်းၵျူး ဢၼ်ၽိဝ်ၼိူဝ်ႉၵမ်ႇၵမ်ႇ ၶူၼ်ႁူဝ်ယၢဝ်းယၢဝ်း။ လႆႈႁူႉဝႃႈ တီႈဝဵင်းဝီႇယႅတ်ႉၼၢမ်းၼႆႉ ၸၢဝ်းၶိူဝ်းၵျူးၶဝ် ယူႇၼမ်ၼႃႇၼႆဢေႃႈ။ ဢၼ်ဢၢႆႉၶျ်မၢၼ်း ႁၼ်ၸၢဝ်းၶိူဝ်းၵျူး ဢွၼ်တၢင်းသုတ်းပိူၼ်ႈၼႆႉၵေႃႈ ပဵၼ်တီႈဝဵင်းၼႆႉယဝ်ႉၶႃႈ။ ဢၢႆႉၶျ်မၢၼ်း ယၢမ်ႈၵႂႃႇႁဵတ်းၵေႃႉၵျူး ၶဝ်ႈဢွၵ်ႇၼႂ်းၵႄႈၵၢင်ၸၢဝ်းၶိူဝ်းၵျူး။ ၸၢဝ်းၶိူဝ်းၵျူးၶဝ်ၵေႃႈ မိုတ်ႈၵိုဝ်းႁူမ်ၸူမ်းဢၢႆႉၶျ်မၢၼ်းႁေ ၵႆႉၵႆႉၽိတ်ႈမွၵ်ႇလဵင်ႉလူမၼ်းတႃႇသေႇၼႆၶႃႈဢေႃႈ။ သေမိူဝ်ႈႁိတ်ႉလိူဝ်ႇ ပႆႇလႆႈဢႃႇၼႃႇ လွင်ႈဢၼ်ၵူၼ်းမိူင်းတင်းလၢႆ လႆႈတုၵ်ႉၶၶၢၼ်ၸႂ်ယူႇၼႆႉ မၼ်းပဵၼ်ၵွပ်ႈပိူဝ်ႈၵျူးၼႆ တီႈၼႂ်းၽိုၼ်လဵၵ်း ဢၼ်သၢၼ်ၶတ်းၵျူးၸိူဝ်းၼၼ်ႉ ပေႃႉဢွၵ်ႇပိုၼ်ၽႄႈၵႂႃႇၵူႈတီႈၼႆႉ မီးတင်းၼမ်ၼႆၶႃႈဢေႃႈ။ ၸၢဝ်းၶိူဝ်းၵျူးၶဝ်ၼႆႉ ၶဝ်မေႃႁပ်ႉတွၼ်ႈၶႅၵ်ႇ ၶဝ်ၼင်ႇၵၼ်ၵေႃႈ မေႃႁၵ်ႉႁွမ်ၵၼ် မေႃလၢတ်ႈတေႃႇၵၼ်တႄႉတႄႉၼႆ ဢၢႆႉၶျ်မၢၼ်း လႆႈႁူႉမႃးလွင်ႈၼႆႉ မၼ်းထုၵ်ႇၸႂ် လႆႈၸႂ်လွင်ႈၼႆႉတႄႉတႄႉၼႆၶႃႈ။ ၵွပ်ႈၼၼ်လႄႈ မၼ်းၽိုၵ်းလၢတ်ႈၵႂၢမ်းႁီႇပရူး ၵွပ်ႈပိူဝ်ႈ ႁၢင်ႈၽၢင်ဢၢႆႉၶျ်မၢၼ်းၼႆႉ ၼႃႈသဵမ်ႈသဵမ်ႈ ၶူႈလင်ၵွင်းၵွင်း ၶႂ်ႈငၢႆးမိူၼ်ၸၢဝ်းၶိူဝ်းၵျူးဝႆႉၶႃႈလႄႈ မၢင်ပွၵ်ႈ ပိူၼ်ႈယင်းထၢင်ႇဝႃႈ ဢၢႆႉၶျ်မၢၼ်းၼႆႉ ပဵၼ်ၸၢဝ်းၶိူဝ်းၵျူးၼႆၵွၼ်ႇၶႃႈဢေႃႈ။ မိူဝ်ႈၽွင်းပၢၼ်လႆႈလဵၼ်ႈၵေႃႉၸၢဝ်းၵျူး လႆႈၶဝ်ႈဢွၵ်ႇၵႄႈၵၢင်ၸၢဝ်းၶိူဝ်းၵျူးယူႇၼၼ်ႉ တေလႆႈဝႃႈပဵၼ်ပၢၼ်လီမူၼ်ႈသိူဝ်းဝႆႉတႄႉတႄႉၼႆၶႃႈဢေႃႈ။ ၵူၺ်းၵႃႈ ၽၢႆႇၼိုင်ႈသမ်ႉ လိၵ်ႈလၢႆး ဢၼ်ဢၢႆႉၶျ်မၢၼ်းလႆႈလူမႃးၸိူဝ်းၼၼ်ႉသမ်ႉ ဢမ်ႇတွၼ်ႉလႆႈႁၼ်တႅမ်ႈ လွင်ႈၸၢဝ်းၶိူဝ်းၵျူးလီသေဢိတ်းၼႆၶႃႈ။ ၵူၼ်းၵျူးၸိူဝ်းၼႆႉ ဢဵၼ်းဢၢၼ်းမႃး ႁိမ်သိမ်းဢဝ် ၶူဝ်းမွၼ်ႇၸိူဝ်ႉၸၢတ်ႈၸႃႇမၢၼ်ႇႁဝ်းဢိူဝ်ႈ။ ဢွၼ်ၵၼ်ၽၢင်ႉသတိ လွင်ႈလၵ်းလဵင်းၵူတ်ႉငေႃးၶဝ်တႃႉ။ လွင်ႈဢၼ်ၶိူဝ်းႁဝ်းလႆႈယူႇသဝ်းၵွတ်ႇၽၢၼ်ၶၢၼ်ၸႂ်ယူႇၼႆႉ ပုၼ်ႈၽွၼ်းမၼ်းမီးတီႈၶဝ်တင်းပိုၵ်းယဝ်ႉၼႆ ၵႆႉလႆႈႁၼ်တႅမ်ႈဝႆႉၼႂ်းလိၵ်ႈပိုၼ်ၶၢဝ်ႇ ၸိူင်ႉၼႆမႃးတႃႇသေႇၼႆၶႃႈ။ မိူဝ်ႈဢႃႇယုမၼ်းလႆႈ 16 ဢၢႆႉၶျ်မၢၼ်း ၵႂႃႇႁဵတ်းတီႈၼႂ်းၵုမ်ႇပၼီႇ ၽၢႆႇပၢႆးၸၢၵ်ႈ ဢိၼ်ႇၵျိၼ်ႇၼီႇယႃႇ တီႈဢူႈၶဝ်ၵွၼ်းဢုပ်ႉဝႆႉၼၼ်ႉၼႆၶႃႈ။ ၽွင်းၼၼ်ႉ သၢႆငၢႆၵမ်ႇၽႃႇၵေႃႈ လႅၵ်ႈလၢႆႈမႃး ယွၼ်ႉပိူဝ်ႈ တၢမ်ႇသိုၵ်းၵမ်ႇၽႃႇ ပွၵ်ႈၵမ်းၼိုင်ႈၶႃႈလႄႈ တီႈမိူင်းယူးရူပ်ႉ ပၢႆးမၢၵ်ႈမီး လူႉလႅဝ်ၵႂႃႇၵူႈမိူင်း။ သဵၼ်ႈမၢႆၵူၼ်းႁၢမ်းၵၢၼ်ၵေႃႈ ၼမ်တိူဝ်းၶိုၼ်ႈမႃး ၵူႈဝၼ်းဝၼ်း ၵူႈမိူင်းမိူင်း။ ၼႂ်းၼၼ်ႉ မိူင်းဢၼ်သုမ်းသိုၵ်း ၸိူင်ႉၼင်ႇ ၵျႃႇမၼီႇလႄႈ ဢေႃးသထရီးယႃး ၸိူဝ်းၼႆႉ ယၢပ်ႇလိူဝ်သေပိူၼ်ႈၼႆၶႃႈ။ ထိုင်မႃး 1925 ယွၼ်ႉပိူဝ်ႈ လွင်ႈႁႃၵိၼ်ႁႃယမ်ႉယၢပ်ႇၽိုတ်ႇ ၶၼ်ၵုၼ်ႇၶၼ်ၶူဝ်းၵႃႈယႂ်ႇ ငိုၼ်းၸႄႈၶၼ်မၼ်းတူၵ်း ၵမ်းလိုၼ်းၵေႃႈ မိူင်းဢေႃးသထရီးယႃး ပၵ်းၶိတ်းပိၼ်ႈၵူၼ်ႈၵႂႃႇၼႆၶႃႈဢေႃႈ။ ဢၢႆႉၶျ်မၢၼ်းၶဝ် ပေႃႈလုၵ်ႈၼႆႉ ယွၼ်ႉပိူဝ်ႈသိုၵ်းႁေ ၼႃႈၵၢၼ်ၶဝ် ပဵၼ်ၵၢၼ်မီးငိုၼ်း သမ်ႉပေႃးဢမ်ႇၶႂ်ႈမီးတီႈဝႆႉ ဝႃႈၼႆသေတႃႉ ဝၢႆးသိုၵ်းယဝ်ႉတူဝ်ႈၵႂႃႇ မိူင်းဢၼ်ၶဝ်မႃးယူႇၼႆႉ သမ်ႉပဵၼ်မိူင်းဢၼ်သုမ်းသိုၵ်းၶႃႈလႄႈ ၵုမ်ႇပၼီႇၶဝ်ၵေႃႈ လႆႈလူႉသုမ်းၵႂႃႇ ၸွမ်းပၢင်သိုၵ်းၵူၺ်းဢမ်ႇၵႃး ငိုၼ်းၶဝ်ပေႃႈလုၵ်ႈ ဢၼ်ၵဵပ်းႁွမ်တွမ်ဝႆႉၼၼ်ႉၵေႃႈ ႁၢႆၼမ်ႉႁၢႆသၢႆးၵႂႃႇပႅတ်ႈၼႆၶႃႈဢေႃႈ။ ၵူၼ်းၼုမ်ႇ သိုဝ်ႉႁၢမ်းၵၢၼ်ၸိူင်ႉၼင်ႇ ဢၢႆႉၶျ်မၢၼ်းၼႆႉ မီးတင်းၼမ်တင်းလၢႆၼႆၶႃႈ။ မိူဝ်ႈၽွင်းၼၼ်ႉ တႃႇတေလႆႈၵၢၼ်ၸၼ်ႉတႅမ်ႇဢွၼ်ႇၵူၺ်းၵေႃႈ ယင်းယၢပ်ႇပၢၼ်တၢႆ။ တႃႇတေလႆႈၵၢၼ်ဢွၼ်ႇၼိုင်ႈဢၼ် ၵိၼ်းမၢင်ႉ တႅမ်ႈလိၵ်ႈတၢင်ႇထိုင်တီႈ ပေႃႈလဵင်ႉတီႈလႂ်ၵေႃႈ တေႃႈဢမ်ႇလႆႈလိၵ်ႈတွပ်ႇသင်မႃး။ ႁဵတ်းၼၼ်ႁေ ဢၢႆႉၶျ်မၢၼ်းၼႆႉ ဢမ်ႇမီးတီႈၸႂ်ယႂ်ႇပိုင်ႈဢိင်သင်ၼႆၶႃႈ။ ၵူၺ်းၵႃႈ မိူဝ်ႈၽွင်းၼၼ်ႉ ၵေႃႉဢၼ်တေမႃးပၼ်တၢင်းမုင်ႈမွင်း တၢင်းၸႂ်ယႂ်ႇမၼ်း မီးမႃးၵူၼ်းၵေႃႉၼိုင်ႈၶႃႈ။ ၵူၼ်းၵေႃႉၼၼ်ႉတႄႉ ဢမ်ႇၸႂ်ႈၽႂ်ၶႃႈ၊ ပဵၼ်ႁိတ်ႉလႃႇ ဢၼ်ၶႃႈလၢတ်ႈၵႂႃႇမိူဝ်ႈၵႆႈၼၼ်ႉၶႃႈဢေႃႈ။ ၼႂ်းၸႂ်ၼႃႇသီႇၵျႃႇမၢၼ်ႇ ၽူႈဢွၼ်ႁူဝ်သိုၵ်းၵျႃႇမၢၼ်ႇၶဝ် ႁၼ်ထိုင်ၼိူဝ်ၸၢဝ်းၶိူဝ်းၵျူးၸိူင်ႉႁိုဝ်ၼႆ မိူဝ်ႈသိုၵ်းၵမ်ႇၽႃႇပွၵ်ႈၼိုင်ႈ လွင်ႈဢၼ်ၵျႃႇမၢၼ်ႇလႆႈသုမ်းသိုၵ်းၵႂႃႇၼႆႉ ယွၼ်ႉၼွၼ်ၼႂ်းၼိူဝ်ႉ ဢၼ်ပဵၼ်ၵျူးၶဝ် ဢၼ်မီးၼွၵ်ႈမိူင်းၵူႈမိူင်းမိူင်း။ ၽွင်းမိူဝ်ႈၵျႃႇမၢၼ်ႇ ဢၼ်ပဵၼ်ၶိူဝ်းၸၼ်ႉသုင် ဢႃႇရိယၢၼ်ႇ တိုၵ်ႉၶတ်းၸႂ်တိုင်ႈၶိုၼ်ႈ ႁႂ်ႈၽႅဝ်သိုၵ်းၵမ်ႇၽႃႇယူႇၼၼ်ႉ ၵူၼ်းၶိူဝ်းၵျူးၶဝ် ၵိုင်ႉၵၢင်ႉတူၵ်းၸႂ်လႆႈတိုၼ်ႇႁေ ၵႂႃႇႁိုၼ်ႁူမ်ႈႁွမ်းၸွမ်းၽူႈၶဵၼ် ႁဵတ်းၵူတ်ႉတေႃႇမိူင်းၵျႃႇမၢၼ်ႇလႄႈ ၵျႃႇမၢၼ်ႇ ၸင်ႇတေလႆႈၵၢၼ်ႉၵႂႃႇၼႆ ၼႂ်းၸႂ်ၶဝ်ယုမ်ႇယမ်ဝႆႉၼင်ႇၼႆၼႆၶႃႈဢေႃႈ။ ၵွပ်ႈၼႆလႄႈ ဝၢႆးႁေသိုၵ်းၵမ်ႇၽႃႇပွၵ်ႈၼိုင်ႈယဝ်ႉတူဝ်ႈၵႂႃႇ တီႈမိူင်းၵျႃႇမၼီႇ ႁိတ်ႉလႃႇဢွၼ်ႁူဝ်ႁေ ၸင်ႇတေမီးမႃး ၸုမ်းပႃႇတီႇသူဝ်ႇသျႄႇလိတ်ႉလႄႈ ၵူၼ်းႁဵတ်းၵၢၼ်ၸုမ်းၼိုင်ႈၶႃႈ။ ၵူၼ်းမိူင်းၵျႃႇမၢၼ်ႇၶဝ် လႆႈယိၼ်းမႃးထႅင်ႈဝႃႈ ၶိူဝ်းၵျႃႇမၢၼ်ႇႁဝ်း တေလႆႈႁူမ်ႈမုင်းၵမ်ႇၽႃႇ ဢၼ်ဝႃႈၼၼ်ႉၶႃႈဢေႃႈ။ ႁဵတ်းႁိုဝ် သေႃႇသူၼ်းၵူၼ်းမိူင်းၸိူင်ႉႁိုဝ်ၼႆ ၼင်ႇႁိုဝ်ၶိူဝ်းၸႃႇမၢၼ်ႇႁဝ်း တေလွတ်ႈၸၢတ်ႈၶီႈၶႃႈ ၵူၼ်းၶိူဝ်းၵျူးၶဝ်ၼၼ်ႉလႄႈသင်၊ ၼင်ႇႁိုဝ်တေလွတ်ႈသိုၵ်းၽွတ်ႈၸဝ်ႈတိုၼ်းလၢင်းၶဝ်ၼၼ်ႉလႄႈသင်၊ ၸုမ်းပႃႇတီႇ ဢၼ်တေၶိုင်ပွင်ပၼ်ၼၼ်ႉ ပဵၼ်ၸုမ်းပႃႇတီႇႁဝ်းၼႆႉယဝ်ႉ။ ဢူႈမုၼ်ၽုင်းႁိူင်း ၸိူဝ်ႉၸၢတ်ႈၸႃႇမၢၼ်ႇႁဝ်းၼႆႉ ၵူႈၶဵၼ်ဢၼ်လႂ်ၵေႃႈ တေဢမ်ႇၸၢင်ႈယႃႉလႆႈ။ ဢွၼ်ၵၼ်ၽဵဝ်ႈမူၺ်ႉပႅတ်ႈ ၵူၼ်းၵျူးၶဝ်တႃႉ။ ၵူၼ်းမိူၵ်ႈမႂ်ႈ ၵူၼ်းလိူင်ႇၸိူဝ်းၼၼ်ႉ ၽဵဝ်ႈမူၺ်ႉပႅတ်ႈသဵင်ႈသဵင်ႈလႄႈ ဢွၼ်ၵၼ်တူင်ႉတိုၼ်ႇ ၸိုၼ်ႈႁႅင်းပုၵ်းတင်ႈတူဝ် ၸွမ်းလူၺ်ႈ ဢူႈမုၼ်ၽုင်းႁိူင်း ၶိူဝ်းၸႃႇမၢၼ်ႇႁဝ်းၼၼ်ႉလႄႈ ယိူင်းမၢႆႁဝ်းၼၼ်ႉ ဢမ်ႇႁိုင်တေထိုင်ယဝ်ႉ ဢမ်ႇမီးၵႆႁဝ်းယဝ်ႉ။ ဢၼ်ၼႆႉပဵၼ်ၶေႃႈတိုၵ်းသူၼ်းႁဵတ်းႁိုဝ် ဢၼ်သေႃႇသူၼ်းၵူၼ်းမိူင်းၸႃႇမၢၼ်ႇၶဝ်ၼၼ်ႉၶႃႈဢေႃႈ။ လိူဝ်ၼႆႉ ပဵၼ်ၵူၼ်းလၢတ်ႈၵႂၢမ်းၶႅၼ်ႇ မေႃလၢတ်ႈၵႂၢမ်းၸၼ်ၸႂ်ပိူၼ်ႈ ၼႂ်းလိၵ်ႈပိုၼ်ၶၢဝ်ႇ တီႈမိူင်းၸႃႇမၼီႇ ၼႂ်းၼႃႈလိၵ်ႈဢၼ်ၵေႃႈ လႆႈႁၼ်လိၵ်ႈတိုၵ်းသူၼ်းႁိတ်ႉလႃႇ ဢၢႆႉၶျ်မၢၼ်း ဢမ်ႇယၢမ်ႈထူပ်းပၢင်ႁေႃးတြႃးႁိတ်ႉလႃႇသေတႃႉ မၼ်းၵေႃႈလႆႈလူၼႂ်းလိၵ်ႈပိုၼ်ၶၢဝ်ႇ ဢၼ်ပဵၼ်ၶေႃႈတိုၵ်းသူၼ်း ၵႂၢမ်းတြႃးႁိတ်ႉလႃႇ။ ၵႂၢမ်းတြႃးႁိတ်ႉလႃႇ မႃးတုမ်ႉယွၼ်ႈႁူဝ်ၸႂ်ဢၢႆႉၶျ်မၢၼ်း ႁဵတ်းၼၼ်ႁေ ၼႂ်းၸႂ်ဢၢႆႉမၢၼ်း ပဵၼ်မႃးလွင်ႈထၢင်ႇၽိတ်းၼိူဝ်ၵူၼ်းၵျူး ပႅင်းၸင်းၼိူဝ်ၵူၼ်းၵျူးမႃး ၼႄဝႃႈ ၵျူးပဵၼ်ၸဝ်ႈငိုၼ်းသႃး သမ်ႉပဵၼ်ၵူၼ်းၵိၼ်သိၵ်းတွၵ်ႇသိၵ်းပိူၼ်ႈ။ ၽွင်းမိူဝ်ႈၵူၼ်းၶိူဝ်းၸႃႇမၢၼ်ႇ တုၵ်ႉၶၵိၼ်းၸႂ်ယူႇၼႆႉ ၶဝ်တႄႉၼုင်ႈလီၵိၼ်ၶႅမ်ႉ ၶဝ်ဢုပ်ႉဢိၵ်ႉၶႃႇပႅတ်ႈႁဝ်း။ မိူဝ်ႈသိုၵ်းၵမ်ႇၽႃႇပွၵ်ႈၼိုင်ႈ သင်ဝႃႈၵျူးဢမ်ႇၶဝ်ႈၸွႆႈၽၢႆႇၶဵၼ်ၸိုင် ၶဵၼ်ၸိူဝ်းၼၼ်ႉ တိုၼ်းတေဢမ်ႇပေႉလႆႈသိုၵ်းၸႃႇမၢၼ်ႇႁဝ်း။ ၵွပ်ႈၵျူးၸိူဝ်းၼႆႉလႄႈ ႁဝ်းလႆႈၵၢၼ်ႉသုမ်းသိုၵ်း။ ဢၢႆႉၶျ်မၢၼ်းၵေႃႈ ဢဝ်ဝႃႇတတၢင်းႁၼ်ထိုင်မၼ်းၸိူဝ်းၼႆႉ သိုပ်ႇပိုၼ်ၽႄႈႁေႃးလၢတ်ႈၼႄတီႈဢူၺ်းၵေႃႉၸမ်ၸႂ်မၼ်းမႃးၶႃႈဢေႃႈ။ ၶေႃႈၵႂၢမ်းႁိတ်ႉလႃႇ ဢၼ်ၶဝ်ႈၵႂႃႇၼႂ်းဢူၵ်းဢၢႆႉၶျ်မၢၼ်းထႅင်ႈၼၼ်ႉတႄႉ ၶၢဝ်းယၢမ်းမိူဝ်ႈလဵဝ်ၼႆႉ ဢမ်ႇၸႂ်ႈၶၢဝ်းယၢမ်းတႃႇတေငဝ်ႈမိူင်း။ ၵၢၼ်မီးဝႆႉဢၼ်လူဝ်ႇႁဵတ်းၼၼ်ႉ ပဵၼ်ၶၢဝ်းယၢမ်းလူဝ်ႇလႆႈလုၵ်ႉႁဵတ်းၵမ်းလဵဝ်။ ၽွင်းမိူဝ်ႈၼွၼ်ၼႂ်းၼိူဝ်ႉၶဝ်ငဝ်ႈမိူင်းယူႇၼၼ်ႉ ၸုမ်းပႃႇတီႇႁဝ်းၼႆႉ ပဵၼ်ၵူၼ်းႁဵတ်းၵၢၼ်ပုၼ်ႈတႃႇဝၢၼ်ႈမိူင်းယဝ်ႉ။ ၶေႃႈၵႂၢမ်းၸိူဝ်းၼႆႉ ၶဝ်ႈၵႂႃႇၼႂ်းဢူၵ်းဢေႃႈ ဢၢႆႉၶျ်မၢၼ်း မႃးသူၼ်းၽႆးဢၢႆႉမၢၼ်းတႄႉတႄႉၼႆဢေႃႈ။ ၵွပ်ႈၼၼ်လႄႈ ထိုင်မႃး 1930 ဢၢႆႉၶျ်မၢၼ်း ၸင်ႇၶဝ်ႈၼႂ်းၸုမ်းပႃႇတီႇၼႃႇသီႇ။ မၢႆၶဝ်ႈၸုမ်းဢၢႆႉၶျ်မၢၼ်းတႄႉ 899 895 ၼႆႉပဵၼ်မၢႆၵိုၵ်းတူဝ်ဢၢႆႉၶျ်မၢၼ်းၶဝ်။ ဢၢႆႉၶျ်မၢၼ်းပဵၼ်ၽူႈၶဝ်ႈၸုမ်းၼႃႇသီႇပႃႇတီႇမႃးယဝ်ႉၵေႃႈ တၢမ်တူဝ်လႆႈထွမ်ႇတြႃးႁိတ်ႉလႃႇ သိုဝ်ႈၼႃႈတႂ်ႈတႃမၼ်းၵမ်းလဵဝ်ၼႆၶႃႈ။ ၵႂၢမ်းတြႃးႁိတ်ႉလႃႇဝႃႈ တီႈၼႂ်းလေႃးၵၶူင်းၵၢင်လူင်ၼႆႉ တီႈယူႇၼိုင်ႈတီႈၼႆႉ ၸွမ်းလူၺ်ႈၵၢမ်ႇၸႃႇမႃႇႁေ ပဵၼ်မႃးပုၼ်ႈတႃႇၵူၼ်းၶိူဝ်းၸႃႇမၢၼ်ႇႁဝ်းဝႆႉယူႇႁင်းၵူၺ်းမၼ်းယဝ်ႉ။ ၵွပ်ႈသင်လႄႈ ၵဝ်လႆႈလၢတ်ႈႁတ်းႁတ်းၸိူင်ႉၼႆပေႃးၼႆ ဝႃႇရပၵ်းပိူင်တီႇမူဝ်ႇၶရေႇသီႇၼႆႉ ပဵၼ်လွင်ႈဢုပ်ႉပိူင်ႇဢမ်ႇႁတ်းႁၢၼ်ၵူၺ်း၊ ပဵၼ်လွင်ႈမိူၵ်ႈမႂ်ႈဢမ်ႇၸိုဝ်ႈဢမ်ႇၸႂ်ႈၵူၺ်း။ ၵူၼ်းပၢၵ်ႇၵေႃႉမႃးၶွၼ်ႈၵၼ် ဢမ်ႇပဵၼ်မႃးလႆႈ ၵူၼ်းလီၵူၼ်းၶႅၼ်ႇၼိုင်ႈၵေႃႉ။ ဢွၵ်းဢေႃၵူၼ်းဢမ်ႇႁတ်းႁၢၼ် 100 ၵေႃႉၼၼ်ႉ ဢမ်ႇဢွၵ်ႇမႃးလႆႈလွင်ႈတႅပ်းတတ်းႁတ်းႁၢၼ်။ ၼႆႉပဵၼ်ဝႃႇတတြႃးႁိတ်ႉလႃႇၶႃႈဢေႃႈ။ ဝႃႇတတြႃးၸိူဝ်းၼႆႉ ပဵၼ်ၶေႃႈသႄႉသွမ်းဝႃႇတတီႇမူဝ်ႇၶရေႇသီႇၼႆၶႃႈ။ ၵူၼ်းၶိူဝ်းၸႃႇမၢၼ်ႇႁဝ်းၼႆႉ ဢမ်ႇတွၼ်ႉၵၢၼ်ႉသုမ်းသိုၵ်းသေပွၵ်ႈ။ မိူင်းၸႃႇမၢၼ်ႇႁဝ်းၼႆႉ လႆႈၶၢမ်ႇတၢင်းၵျူးၵူႈမိူင်းမိူင်း၊ မိူင်းၸဝ်ႈငိုၼ်းသႃးၵူႈမိူင်းမိူင်း မိပ်ႇငႅၼ်းပေႉၵိၼ်ဝႆႉယူႇ။ မႄႈယိင်းၸႃႇမၢၼ်ႇ ဢၼ်လုၵ်ႈၸၢႆးၶဝ်လႆႈတၢႆၵႂႃႇၼႂ်းၼႃႈသိုၵ်းၸိူဝ်းၼၼ်ႉ ဢမ်ႇၸႂ်ႈဝႃႈ တၢႆပႅတ်ႈလွၵ်ႇပႅတ်ႈလၢႆ၊ တၢႆတၢင်တူဝ်ၶိူဝ်းႁဝ်းႁေ မီးၵႃႈၶၼ်တႄႉတႄႉ။ ၶိူဝ်းၸႃႇမၢၼ်ႇႁဝ်းၼႆႉ ပဵၼ်ၽူႈဢွၼ်ႁူဝ် ငိူၼ်ႈၶိူဝ်းပွတ်းႁွင်ႇလႄႈ ၸင်ႇတေလႆႈႁၢပ်ႇဢဝ်ပုၼ်ႈၽွၼ်းၵႅဝ်ႈၼႆႉၼႆ ၽြႃးၸဝ်ႈႁႂ်ႈႁဝ်းပဵၼ်ၽူႈတၢင်တူဝ်ၸဝ်ႈၶႃႈယဝ်ႉ။ ဝၢႆးသိုၵ်းၵမ်ႇၽႃႇပွၵ်ႈၼိုင်ႈယဝ်ႉတူဝ်ႈၵႂႃႇ မိူင်းၸႃႇမၢၼ်ႇႁဝ်း လႆႈၸႅၵ်ႇပၼ်ပိူၼ်ႈၵႂႃႇ လၢႆပွတ်းလၢႆတွၼ်ႈ။ လုၵ်ႈလၢၼ်ႁဝ်းၵေႃႈ လႆႈသူင်ႇၵႂႃႇဝႆႉၼွၵ်ႈမိူင်းႁေ တေႃႇထိုင်ႁဝ်းၶိုၼ်းၽႅဝ်မိူင်းၸႃႇမၢၼ်ႇႁဝ်းမႃး ႁဝ်းဢမ်ႇပူၼ်ႉပႅၼ်ႁိမ်ၸိင်းဢဝ် ဝၢၼ်ႈမိူင်းၽႂ်မႃးသေဢိတ်း။ ၵူၺ်းၵႃႈ ဢၼ်မႃးႁိမ်ၸိင်းဢဝ်မိူင်းၸႃႇမၢၼ်ႇႁဝ်း မႃးတဵၵ်းတဵင်သုၼ်ႇလႆႈသုၼ်ႇပဵၼ်ႁဝ်းၼၼ်ႉတႄႉ ႁဝ်းတၵ်းတေလႆႈတိုၵ်းတေႃးပႅတ်ႈ။ ၼႆႉပဵၼ်သၸ်ႉၸႃႇႁဝ်းဢမ်ႇၸႂ်ႈႁိုဝ်။ ၵူၼ်းတုၵ်းယွၼ်းဝႃႈ ၼိူဝ်ၵမ်ႇၽႃႇၼႆႉ ပုၼ်ႈတႃႇၶိူဝ်းၸႃႇမၢၼ်ႇႁဝ်း တၵ်းတေလႆႈမီးတီႈယူႇသုၵ်ႉမၼ်ႈတီႈၼိုင်ႈ။ ဢၼ်ႁဝ်းၽၢၼ်တီႈယူႇ ယူႇယၢမ်းလဵဝ်ၼႆႉ ပဵၼ်ၵွပ်ႈပိူဝ်ႈၽႂ်ပေႃးဝႃႈၼႆ ပဵၼ်ၵွပ်ႈပိူဝ်ႈ ၶိူဝ်းၵျူးၵႅၵ်ႉၶဝ်ၵူတ်ႉငေႃးတေႃႇႁဝ်း၊ ပဵၼ်ၵွပ်ႈပိူဝ်ႈ ၵူၼ်းၶိူဝ်းၵျူးၶဝ် ဢမ်ႇၼင်ႇႁိုဝ်ႁဝ်း၊ ပဵၼ်ၵွပ်ႈပိူဝ်ႈ ဢင်းၵိတ်ႉၶဝ်တူၺ်းသုၼ်ႇတူဝ်ၶဝ်ၵူၺ်း၊ ပဵၼ်ၵွပ်ႈပိူဝ်ႈ ၵူၼ်းၶိူဝ်းၾရင်ႇသဵတ်ႈ လေႃးၽယႂ်ႇ၊ ပဵၼ်ၵွပ်ႈပိူဝ်ႈ ၶွမ်ႇမိဝ်ႇၼိတ်ႉၶဝ်ပဵၼ်ၼွၼ်ၼႂ်းၼိူဝ်ႉ၊ ပဵၼ်ၵွပ်ႈပိူဝ်ႈ တၢင်းၽိတ်းၸွမ်ပွင်ၸိုင်ႈဢမေႇရိၵၢၼ်ႇ ရူးသဝႅတ်ႉ၊ ပဵၼ်ၵွပ်ႈပိူဝ်ႈ ၸဝ်ႈဢႃႇၼႃႇရတ်ႉသျႃး သတႃႇလိၼ်ႇ၊ ပဵၼ်ၵွပ်ႈပိူဝ်ႈၶဝ်ၸိူဝ်းၼႆႉတင်းသဵင်ႈယဝ်ႉ။ ဢၼ်ၼႆႉယဝ်ႉၶႃႈ တြႃးႁိတ်ႉလႃႇ ႁေႃးၼႄၵူၼ်းမိူင်းၸႃႇမၢၼ်ႇ။ ဝၢႆးႁေလႆႈထွမ်ႇတြႃးႁိတ်ႉလႃႇ ဢၢႆႉၶျ်မၢၼ်း ၶဝ်ႈၼႂ်းၸုမ်းပႃႇတီႇၼႃႇသီႇ တီႈဢေႃးသတြီးယႃး ၽွင်းၼၼ်ႉ ဢႃႇယုမၼ်းမီး 26 ၵူၺ်းၼႆၶႃႈ။ ၼႃႈၵၢၼ်ႁိတ်ႉလႃႇ ဢမ်ႇၼၼ် ၼႃႈၵၢၼ်ၸုမ်းၼႃႇသီႇ ဢၼ်တေလႆႈႁဵတ်းၼၼ်ႉတႄႉ ပဵၼ်တႃႇတေၽဵဝ်ႈမူၺ်ႉပႅတ်ႈၽူႈၶဵၼ် ယႃႇပေဝႆႉၵိုတ်းလုပ်ႇၵိုတ်းဢဵၼ်သင်ၼႆၼၼ်ႉၶႃႈဢေႃႈ။ ပေႃးၼၼ် တေလႆႈႁဵတ်းႁိုဝ်ၽဵဝ်ႈမူၺ်ႉပႅတ်ႈ ၸၢဝ်းၶိူဝ်းၵျူး ဢၼ်ဝႃႈၼၼ်ႉၵေႃႈ ၶဝ်တိုၼ်းတမ်းဝၢင်းၽႅၼ်ၵၢၼ်ဝႆႉယဝ်ႉၼႆၶႃႈ။ တေလႆႈဝႆႉၸႂ်ဝႃႈ ၶိူဝ်းၵူၼ်းၵျူးၶဝ်ၼႆႉ ပဵၼ်ၵူၼ်းၸၼ်ႉတႅမ်ႇလိူဝ်သေတႅမ်ႇ တေဢမ်ႇလႆႈပၼ်တၢင်းမုင်ႈမွင်းသင်ၶဝ်သေဢိတ်း ဢၼ်ဝႃႈၼၼ်ႉၶႃႈဢေႃႈ။ ဢၢႆႉၶျ်မၢၼ်းၼႆႉ ပဵၼ်ၵူၼ်းၶိုတ်းၵၢပ်ႈပၢၼ် မေႃလိၵ်ႈၵေႃႉၼိုင်ႈ ပဵၼ်ၵူၼ်းၺၢၼ်ႇလီ မေႃဝူၼ်ႉလိုၵ်ႉၵေႃႉၼိုင်ႈ။ တီႈၼႂ်းပိုၼ်းသုၼ်ႇတူဝ် ငဝ်ႈၸိုင်ႈပႃႇတီႇၶဝ် တီႈဝဵင်းဝီႇယႃႇၼႃႇၼၼ်ႉၵေႃႈ တၢင်ႇပိုၼ်းဝႆႉဝႃႈ မၢႆၶဝ်ႈၸုမ်း 899895 ၼႆႉ ၺၢၼ်ႇလီ ဝူၼ်ႉလီၼႆ ပၼ်မၢႆဝႆႉသွင်ဢၼ်ႁေ ဝၢႆးမႃး ယွၼ်ႉပိူဝ်ႈ ဢၢႆႉမၢၼ်း ၶတ်းၸႂ်ႁဵတ်းၵၢၼ် ထိုင်တီႈထိုင်လႅၼ်ၼႆလႄႈ သိုပ်ႇမၢႆဝႆႉဝႃႈ ၵူၼ်းၵေႃႉၼႆႉ မီးတၢင်းမုင်ႈမွင်းၼႆၶႃႈဢေႃႈ။ ၽုင်းတၢၼ်းၶူဝ်းဢေႃးၸႃႇႁိတ်ႉလႃႇ ယႂ်ႇမႃးၵႃႈသုင်မႃး ၵူႈမိုဝ်ႉၵူႈဝၼ်း၊ ဢဵၼ်ႁႅင်းပႃႇတီႇၼႃႇသီႇၵေႃႈ ယႂ်ႇမႃးၼမ်မႃးတိၵ်းတိၵ်း။ ၵၢင်ၶမ်ႈၵၢင်ၶိုၼ်း ပေႃးဝႃႈလႆႈႁၼ်ၵိဝ်းၵႂႃႇတႃႇပႆတၢင်းၼႆ ၽူႈၶဝ်ႈၸုမ်းၼႃႇသီႇပႃႇတီႇၶဝ်ၵေႃႈ ၽွမ်ႉၵၼ်ထုပ်ႉႁႅမ်ပႅတ်ႈ လွင်ႈၸိူဝ်းၼႆႉ ၼမ်မႃးမီးမႃးတိၵ်းတိၵ်း။ မၢင်ပွၵ်ႈမၢင်လႂ် ၵၢင်ဝၼ်းၽႃႉၵေႃႈ လႆႈႁၼ်ၼႃႇသီႇၶဝ် ထုပ်ႉႁႅမ်ၵူၼ်းထဝ်ႈ ၵူၼ်းတုၵ်ႉၶိတႃႉၵျူးၶဝ် ဢၼ်ပႆယူႇၼိူဝ်တၢင်းၵေႃႈမီး။ ၽၵ်းတူႁူးလႅင်းမၢၼ်ႇ ႁိူၼ်းၵျူးၶဝ်ၵေႃႈ လႆႈၶၢမ်ႇတင်းၼႃႇသီႇၶဝ် ဢဝ်မၢၵ်ႇႁိၼ်သိူင်းလႅဝ်ပႅတ်ႈ။ လိူဝ်သေၼၼ်ႉ တီႈၼႃႈၽၵ်းတူႁိူၼ်းၵျူးၶဝ်ၼၼ်ႉၵေႃႈ ဢဝ်လၢဝ်လိူင်ပႃႉဝႆႉႁေ ႁႂ်ႈလႆႈႁူႉဝႃႈ ပဵၼ်ႁိူၼ်းၵျူး ႁႂ်ႈလုၵ်ႈဢွၼ်ႇၼႃႇသီႇၶဝ် သၢင်ႈႁဵတ်းတီႈၶဝ်လႆႈငၢႆႈငၢႆႈၼႆၶႃႈ။ ပေႃးႁၼ်လၢဝ်လိူင်ၸိူင်ႉၼႆ ၵျႃႇမၢၼ်ႇႁိမ်းႁွမ်းၸိူဝ်းၼၼ်ႉၵေႃႈ ဢမ်ႇၶဝ်ႈဢွၵ်ႇ ဢမ်ႇၵပ်းသိုပ်ႇႁိူၼ်းၶဝ်ၼၼ်ႉယဝ်ႉၼႆၶႃႈ။ လွင်ႈဢၼ်ၵျႃႇမၢၼ်ႇၶဝ်ၸင်းၵျူး ႁဵတ်းတီႈၵျူးၸိူဝ်းၼၼ်ႉ ဢမ်ႇမုင်ႈဢမ်ႇမွင်း ၶႆႇၽႆးဢၼ်ၼႆႉ မႃးၽုင်ႉသႂ်ႇဢၢႆႉမၢၼ်းၼႆၶႃႈ။ လွင်ႈတၢင်းမၼ်းတႄႉ ဢၢႆႉမၢၼ်းၼႆႉ မၼ်းပဵၼ်ၽူႈတႅမ်ႈမၢႆတီႈၶွမ်ႇပၼီႇၶၢႆၼမ်ႉမၼ်း။ ယွၼ်ႉၵၢၼ်လွင်ႈၼိုင်ႈႁေ မၼ်းၽႅဝ်မႃးတီႈဝဵင်းသေႇပၵ်ႉ ဢၼ်မီးတီႈလႅၼ်လိၼ်ၼႆႉၼႆၶႃႈဢေႃႈ။ ဝဵင်းလုၵ်ႈၼႆႉ မၼ်းၵႆႉၵႆႉမႃးၽႅဝ်ယူႇ။ ပွၵ်ႈၼႆႉတႄႉ မၼ်းၵႂႃႇႁႃယႃႁိူဝ်ႉယႃၸႂ်မၼ်းတီႈသႅင်ႇလဝ်ႈ။ ၽွင်းၼၼ်ႉ မီးၸုမ်းၵူၼ်းၼုမ်ႇၵျႃႇမၢၼ်ႇၸုမ်းၼိုင်ႈ ႁၼ်ၽိတ်းဢၢႆႉမၢၼ်း ၼႄဝႃႈမၼ်းပဵၼ်ၸၢဝ်းၵျူး။ ဢၢႆႉမၢၼ်း ယၢမ်ႈလဵၼ်ႈၵေႃႉၶိူဝ်းၵျူးၶႃႈလႄႈ လၢတ်ႈၵႂၢမ်းၵျႃႇမၢၼ်ႇၵေႃႈ ၶႂ်ႈပႃးသဵင်ၵျူးဝႆႉၼႆၶႃႈဢေႃႈ။ ၵွပ်ႈၼၼ်လႄႈ ၸုမ်းၵူၼ်းၼုမ်ႇၵျႃႇမၢၼ်ႇၶဝ် ၽွမ်ႉၵၼ်ႁႅမ်မၼ်း။ ဢၢႆႉမၢၼ်း တွင်းပၢၼ်ႇလၢတ်ႈဝႃႈ မၼ်းဢမ်ႇၸႂ်ႈၶိူဝ်းၵျူး၊ မၼ်းပဵၼ်ၵူၼ်းၶဝ်ႈၸုမ်းၼႃႇသီႇၵေႃႉၼိုင်ႈ ဝႃႈၼႆႁေ ၽိူဝ်ႇပိူၼ်ႈယွၼ်းတူၺ်းဝႂ်ၶဝ်ႈၸုမ်း ပွၵ်ႈၵမ်းၼႆႉ လိူၵ်ႈဢလီႇမၼ်းသမ်ႉဢမ်ႇပႃးမႃးၶႃႈလႄႈ တေလႆႈဝႃႈ ၵၢမ်ႇႁၢႆႉတႄႉတႄႉၼႆၶႃႈဢေႃႈ။ ၶဝ်ၼႄဝႃႈ ဢၢႆႉမၢၼ်းလႅၼ်ႁဝ်းၼႆႁေ ဢွၼ်ၵၼ်မၢင်ပၼ်မၼ်းထႅင်ႈ။ ၵွပ်ႈၼၼ်လႄႈ မၼ်းလႆႈတၢင်းၸဵပ်းသႅပ်ႇႁႅင်းၵႂႃႇတႄႉတႄႉၼႆဢေႃႈ။ လွင်ႈဢၼ်ပဵၼ်ၵႂႃႇၼင်ႇၼႆၼႆႉ မိူၵ်ႈမႂ်ႈတၢၼ်ႇလႂ် လီၸဵပ်းၸႂ်တၢၼ်ႇလႂ် ဢၼ်ၼႆႉပဵၼ်လၢႆးမိူၵ်ႈမႂ်ႈလုၵ်ႈဢွၼ်ႇၼႃႇသီႇ။ ၵူၺ်းၵႃႈ ဢၢႆႉမၢၼ်း ဢမ်ႇၸဵပ်းၸႂ်တေႃႇလုၵ်ႈဢွၼ်ႇၼႃႇသီႇၸိူဝ်းၼၼ်ႉသေဢိတ်း။ တီႈၼိူဝ်ပႃႇတီႇၼႃႇသီႇၵေႃႈ မၼ်းဢမ်ႇၸဵပ်းၸႂ်။ ဢၼ်မၼ်းၸဵပ်းၸႂ်ၼၼ်ႉတႄႉ ပဵၼ်ၵွပ်ႈပိူဝ်ႈႁၢင်ႈၽၢင်မၼ်း မိူၼ်ၶိူဝ်းၵျူးၼၼ်ႉၵူၺ်းၼႆၶႃႈဢေႃႈ။ မၼ်းဝူၼ်ႉဝႃႈ ၵွပ်ႈပိူဝ်ႈႁၢင်ႈၽၢင်မၼ်းမိူၼ်ၵျူးလႄႈ ၶဝ်ၸင်ႇဢွၼ်ၵၼ်ၽွမ်ႉၵၼ်မၢင်မၼ်း မိူၼ်ၼင်ႇမႃၶမ်သွၵ်ႉ။ ဢၼ်ၼႆႉပဵၼ်ပၢႆးဝူၼ်ႉဢၢႆႉမၢၼ်းၶႃႈ။ ၵွပ်ႈပိူဝ်ႈဢၢႆႉမၢၼ်း မေႃဝူၼ်ႉလၢၵ်ႇလၢႆးၼင်ႇၼႆလႄႈ ၼႂ်းၽိုၼ်မၢႆတွင်းပိုၼ်းသုၼ်ႇတူဝ်မၼ်းၼၼ်ႉ ၵူၼ်းလူင်ၶဝ်ၸင်ႇမၢႆဝႆႉဝႃႈ ပဵၼ်ၵေႃႉၸၢႆးပၢႆးဝူၼ်ႉလီၼႆၶႃႈဢေႃႈ။ ဢၢႆႉမၢၼ်း လႆႈထူပ်းလွင်ႈၸဵပ်းသႅပ်ႇၼင်ႇၼႆၼႆႉ မၼ်းသိုပ်ႇဝူၼ်ႉဝႃႈပဵၼ်ၵွပ်ႈၵျူး။ ၵဝ်ၼႆႉယင်းဢမ်ႇၸႂ်ႈၵျူး ပဵၼ်ၵျႃႇမၢၼ်ႇၸႅတ်ႈၸႅတ်ႈ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ ၵျူးၼႆႉ မီးဝႆႉၼိူဝ်ၵမ်ႇၽႃႇၼႆႉလႄႈ ပိူၼ်ႈၸင်ႇဝႃႈ ၵဝ်မိူၼ်ၵျူးၼႆႁေမၢင်ၵဝ်။ သင်ဝႃႈ ၼႂ်းၵမ်ႇၽႃႇၼႆႉ ဢမ်ႇမီးၵျူးၼႆၸိုင် ၽႂ်ၵေႃႈတေဢမ်ႇထၢင်ႇၵဝ်ပဵၼ်ၵျူး။ ၶဝ်ၸိူဝ်းၼႆႉ တင်ႈၸႂ်မႃးသုၵ်ႉယုင်ႈၼႂ်းမိူင်းႁဝ်းၵူၺ်း၊ မႃးႁိမ်ဢွင်ႈတီႈယူႇႁဝ်းၵူၺ်း၊ မႃးႁိမ်ဢဝ်ငိုၼ်းႁဝ်းၵူၺ်း။ ႁဵတ်းသင်ၶဝ်ဢမ်ႇၶိုၼ်းပွၵ်ႈမိူဝ်းမိူင်းပႃႇလႅတ်ႉသတၢႆးၶဝ်ၼႆႁေ ဝူၼ်ႉဢွၵ်ႇတေႃးသ ဢဝ်ပဵၼ်မုၵ်ႉၽႆးလူင်ၼႂ်းၸႂ်မၼ်း။ တႄႇဢဝ်တီႈၼၼ်ႈမႃး ၼႃႈတႃဢၢႆႉမၢၼ်း သဵင်လၢတ်ႈဢၢႆႉမၢၼ်း ထတ်းသႂ်ၸင်းၵျူး ထတ်းသႂ်သၢၼ်ၶတ်းၵျူး ထတ်းသႂ်တွပ်ႇသူၺ်ႇၵျူးၸိူဝ်းၼၼ်ႉ သုမ်ႇၵုင်ႈမုင်းတူဝ်မုင်းႁူဝ်မၼ်းၵႂႃႇတင်းပိုၵ်းၼႆၶႃႈဢေႃႈ။ ၵူၼ်းဢူၼ်ႈဢွၼ်ႇၵေႃႉၼိုင်ႈ ၸိူင်ႉၼင်ႇဢၢႆႉမၢၼ်းၼႆႉ ၵိုင်ႉၵၢင်ႉယိၼ်းပဵၼ်ထတ်းသႂ်ႁူၵ်းႁၢႆႉၵႂႃႇၼင်ႇၼႆၼႆႉ ၵူၼ်းႁိမ်းႁွမ်းဢွၼ်ၵၼ်ဢၢမ်း။ ၵေႃႉဢၼ်ၸႂ်ဢမ်ႇလီၸွမ်းမၼ်းၼၼ်ႉတႄႉ ပဵၼ်ပေႃႈမၼ်းၼႆၶႃႈဢေႃႈ။ ၽွင်းၼၼ်ႉ ဢႃႇယုဢၢႆႉမၢၼ်းမီးမႃး 36 ယဝ်ႉၶႃႈ။ ဢၢႆႉမၢၼ်းၶတ်းၸႂ်လူဢၢၼ်ႇပပ်ႉႁိတ်ႉလႃႇတႅမ်ႈ ဢၼ်ပဵၼ်ပပ်ႉတၢင်းၶတ်းၸႂ်ၵဝ်။ မၼ်းလူဢၢၼ်ႇၶိုၼ်းၶိုၼ်းဝၼ်းဝၼ်း။ ၶေႃႈၵႂၢမ်းႁိတ်ႉလႃႇ ၼႂ်းလိၵ်ႈၸိူဝ်းၼၼ်ႉ သိုမ်းၶဝ်ႈၼႂ်းမၢၵ်ႇႁူဝ်ၸႂ်မၼ်းႁေ လိူတ်ႇမႆႈၵႂႃႇတင်းတူဝ်။ ၵူၺ်းၵႃႈ ၽွင်းမၼ်းလူဢၢၼ်ႇပပ်ႉၼၼ်ႉ ၶိုဝ်းၶိုဝ်းယႂ်းယႂ်းယူႇၼၼ်ႉ ၽူႈယႂ်ႇၵူၼ်းလူင် ၼႂ်းၸုမ်းပႃႇတီႇ ထၢင်ႇထိူမ်ၽိတ်းဝႃႈ ယူႇၶေးဢၢႆႉမၢၼ်းၼႆႉ ပဵၼ်သၢႆလပ်ႉၵျူးႁိုဝ်ၼႆၶႃႈဢေႃႈ။ ၵွပ်ႈၼၼ်လႄႈ ထႅင်ႈဝၼ်းၼိုင်ႈ ၵူၼ်းလူင်ၼႂ်းပႃႇတီႇ ႁွင်ႉထူပ်းဢၢႆႉမၢၼ်း ထၢမ်ဢၢႆႉမၢၼ်း ၸွင်ႇၸႂ်ႈၸၢဝ်းၶိူဝ်းၵျူး၊ ၸွင်ႇမႂ်းပႃးလိူတ်ႈၵျူး၊ ပေႃႈမႄႈမႂ်း ပူႇၼၢႆးမႂ်းၸိူဝ်းၼၼ်ႉ ၸွင်ႇၶဝ်လေႃးပႃးလိူတ်ႈၵျူး။ ဢၢႆႉမၢၼ်းတွပ်ႇဝႃႈ လိူတ်ႈၵျူးတိုၼ်းဢမ်ႇပႃးသေၶႅၵ်ႇ၊ ပေႃးပႃးလိူတ်ႈၵျူး ၶႃႈတေမႃးၶဝ်ႈၼႂ်းပႃႇတီႇၼႆႉႁဵတ်းသင်၊ မၼ်းတွပ်ႇၵႂႃႇၼင်ႇၼႆ။ ပေႃးၼၼ် ႁဵတ်းသင်ၼႃႈတႃႁၢင်ႈၽၢင်မႂ်းမိူၼ်ၵျူး၊ ႁဵတ်းသင်မႂ်းမေႃလၢတ်ႈၵႂၢမ်းၵျူး၊ ပေႃးၵိုင်ႉၵၢင်ႉတူၺ်းတႄႉ လႅပ်ႈမိူၼ်ၵျူးယူႇသေတႃႉ ၶႃႈဢမ်ႇပႃးလိူတ်ႈၵျူးသေယွတ်ႇ၊ မေႃလၢတ်ႈၵႂၢမ်းၵျူးၼႆၵေႃႈ တေႃႈတေမေႃလၢတ်ႈဢိတ်းဢွတ်းၵူၺ်းၶႃႈ။ ပေႃးၼၼ် ၵႂၢမ်းၵျူးၼႆႉ မႂ်းမေႃမႃးတီႈလႂ်။ ၶေႃႈထၢမ်ဢၼ်ၼႆႉ ဢၢႆႉသ်မၢၼ်း ပဵၼ်ဢၼ်တွပ်ႇယၢပ်ႇ ဝူၼ်ႉၵႂၢင်ႈၸႂ်ၵႂႃႇတႄႉတႄႉၼႆၶႃႈဢေႃႈ။ ၵွပ်ႈၼၼ်လႄႈ မၼ်းၸင်ႇဝူၼ်ႉ ႁဵတ်းပဵၼ်ၸိူင်းပွမ်ဢွၼ်ႇႁူဝ်ၼိုင်ႈႁေ ၼႆတႄႉပဵၼ်ၼႆဢေႃႈ။ မိူဝ်ႈဢွၼ်တၢင်း ပေႃႈမႄႈၶႃႈယူႇၼွၵ်ႈမိူင်း ၶႃႈႁဝ်းၵိူတ်ႇႁၼ်ၼႃႈ တီႈမိူင်းပႃႇလႅတ်ႉသတၢႆး ၸႄႈတွၼ်ႈမွင်ႉၵႃႇမေး ဢၼ်လူင်ပွင်ၸိုင်ႈၵျႃႇမၼီႇ ၵွၼ်းၸိုင်ႈဝႆႉၼၼ်ႉၶႃႈဢေႃႈ။ မိူဝ်ႈၼၼ်ႉ ၶႃႈတိုၵ်ႉလဵၵ်ႉယူႇလႄႈ ဢမ်ႇလႆႈယူႇႁူင်းႁဵၼ်း။ ႁဵတ်းၼႆ ၽွင်းမိူဝ်ႈႁဝ်းပႆႇၶၢႆႉမႃးတီႈမိူင်းၵျႃႇမၼီႇ ၶႃႈမေႃလၢတ်ႈၵႂၢမ်းၵျူးတီႈၼၼ်ႈၶႃႈဢေႃႈ။ ဢၢႆႉသ်မၢၼ်း ၵိူတ်ႇမိူဝ်ႈပီလႂ် ၵိူတ်ႇတီႈလႂ်ဝဵင်းလႂ် ဢၼ်ဝႃႈၼႆႉ ႁူဝ်ၼႃႈပႃႇတီႇၶဝ်တိုၼ်းႁူႉဝႆႉ။ ဢၢႆႉသ်မၢၼ်း ဢမ်ႇၸႂ်ႈၵျူး ဢၼ်မၼ်းလၢတ်ႈယူႇၼႆႉ ပဵၼ်ၸိူင်းပွမ်ၵူၺ်းၼႆၵေႃႈ ၶဝ်ႁူႉလီလီ။ ၵူၺ်းၵႃႈ ၶဝ်ႁဵတ်းၵႅင်ႈဢမ်ႇႁူႉၵူၺ်းၼႆၶႃႈဢေႃႈ။ လိူဝ်သေၼၼ်ႉ မိူဝ်ႈလဵၵ်ႉ ဢၢႆႉသ်မၢၼ်း ယၢမ်ႈလဵၼ်ႈၵေႃႉၵျူးၶဝ်မႃးၼႆၵေႃႈ ၶဝ်ႁူႉ။ လွင်ႈၸိူဝ်းၼႆႉ ၶဝ်ဢမ်ႇဝႆႉလွင်ႈၼၵ်းၼႃ။ ၵူၺ်းၵႃႈ သင်ဝႃႈ ဢၢႆႉသ်မၢၼ်း ပႆတၢင်းၽိတ်းႁေ သၢၼ်ၶတ်းပႃႇတီႇၼႃႇၸီႇမႃးၸိုင် လွင်ႈၸိူင်းပွမ်ၼႆႉ ၶဝ်တေၸၢင်ႈယိပ်းၵမ် ငမ်းၵိၼ်းပဵၼ်တီႈယမ်မၼ်းၼႆၶႃႈဢေႃႈ။ လွၵ်းလၢႆးၸိူဝ်းၼႆႉၼႆႉ တိုၼ်းပဵၼ်လၢႆးတႅၼ်း ပႃႇတီႇၼႃႇၸီႇၶဝ်ၼႆၶႃႈဢေႃႈ။ ၵွပ်ႈၼႆ လွင်ႈၼႆႉ ၶဝ်ၸင်ႇဝဵၼ်ႉဝႆႉၵူၺ်းၼႆၶႃႈ။ ဝၢႆးႁေလႆႈၵႂႃႇထူပ်းႁၼ်ၵူၼ်းလူင်ၶဝ်ယဝ်ႉၼႆၵေႃႈ ဢမ်ႇႁိုင်ဢမ်ႇၼၢၼ်း ၼင်ႇႁိုဝ်ပိူၼ်ႈတေႁူႉလွင်ႈမၼ်းလီလီ ဢၢႆႉသ်မၢၼ်းၵေႃႈ ၸင်ႇၼႄၼမ်ႉတိၼ်ၼမ်ႉမိုဝ်းမၼ်းၵမ်းလဵဝ်ၶႃႈ။ ၶမ်ႈၼိုင်ႈ မၼ်းဢွၼ်ႁူဝ်လုၵ်ႈဢွၼ်ႇၼႃႇၸီႇ သႂ်ႇၸႂ်ႉၸႃႇႁတ်းၶႅၼ် ၵႂႃႇၵိၼ်လဝ်ႈၼႂ်းသႅင်ႇတီႈၼိုင်ႈ။ မဝ်းမႃးလိူတ်ႇမႆႈမႃးႁေ မၼ်းဢွၼ်ႁူဝ်ပိူၼ်ႈ ၵႂႃႇႁွင်ႉပဝ်ႇၼႂ်းပွၵ်ႉၵျူး ၵျူးယွၵ်းၵျူးလႅၼ် လမ်းပႅတ်ႈၶဝ်သဵင်ႈသဵင်ႈလႄႈၼႆၶႃႈဢေႃႈ။ ၼိူဝ်သဵၼ်ႈတၢင်း ၼႂ်းၵိဝ်ႇ ပေႃးလႆႈႁၼ်ၵူၼ်းထဝ်ႈ လုၵ်ႈဢွၼ်ႇၵျူးၵေႃႉလႂ်ၵေႃႈ ၶဝ်ထုပ်ႉႁႅမ်ပႅတ်ႈသဵင်ႈသဵင်ႈ။ ၶမ်ႈၼၼ်ႉ ၵျူးလႆႈမၢတ်ႇၸဵပ်းၵႂႃႇ ယွၼ်ႉဢၢႆႉသ်မၢၼ်းၶဝ်ၼမ်တႄႉတႄႉ။ တၢင်းႁဵတ်းဢွၼ်ႇဢၼ်ၼႆႉ ပဵၼ်ယၢင်ႈတိၼ်မၢႆၼိုင်ႈ ဢၢႆႉသ်မၢၼ်း တႃႇတေဢဝ်တၢႆၵူၼ်း 6 လၢၼ်ႉလိူဝ်ၼၼ်ႉၼႆၶႃႈဢေႃႈ။ မိူဝ်ႈပီ 1933 လိူၼ်ၾႅပ်ႉဝႃႇရီႇ ပီၼႆႉ လိူၼ်ၼႆႉ ပဵၼ်ပီ လိူၼ်ၼႃႇၸီႇၵျႃႇမၼီႇၶဝ် ဢွၼ်ၵၼ်တူင်ႉတိုၼ်ႇႁိူၼ်းသၢၼ်း။ တႄႇဢဝ်တီႈၼၼ်ႈမႃး ၵူၼ်းၼႂ်းၵမ်ႇၽႃႇ ဢွၼ်ၵၼ်ႁၼ်ထိုင်တၢင်းမိူၵ်ႈမႂ်ႈ ၾႅတ်ႉသိတ်ႉၼႃႇၸီႇၶဝ်ၼၼ်ႉၶႃႈဢေႃႈ။ ၽွင်းၼၼ်ႉ ဢၢႆႉသ်မၢၼ်း ၶိုၼ်းႁွတ်ႈၽႅဝ်ထိုင်တီႈၸႃႇတိဝဵင်းၵိူတ်ႇမၼ်းယဝ်ႉၼႆၶႃႈ။ ဢၢႆႉသ်မၢၼ်း တူဝ်ႈတၼ်းတႃႇတေႁပ်ႉဢဝ် ၵၢၼ်ပႃႇတီႇပၼ်မႃး ၵွပ်ႈပိူဝ်ႈမၼ်းဢွၼ်ႁူဝ်ပိူၼ်ႈႁေ ႁႅမ်ၵျူး ႁႅမ်ပႅတ်ႈၶွမ်ႇမိဝ်ႇၼိတ်ႉ ၼိုင်ႈပွၵ်ႈသွင်ပွၵ်ႈယဝ်ႉၶႃႈလႄႈ ၵူၼ်းလူင်ၶဝ်ၵေႃႈ ဢမ်ႇထၢင်ႇၽိတ်းမၼ်းယဝ်ႉၼႆၶႃႈ။ ၵၢၼ်လုၵ်ႉၽိုၼ်ႉပႃႇတီႇၼႃႇၸီႇၶဝ်ၼၼ်ႉ သွတ်ႇတူဝ်ႈၵႂႃႇမိူင်းၵျႃႇမၼီႇ။ ၵူၺ်းၵႃႈ ဢႃႇၼႃႇႁိတ်ႉလႃႇ ပႆႇၵွၼ်းၸိုင်ႈလႆႈတင်းပိုၵ်း။ မိူဝ်ႈၽွင်းၼၼ်ႉ ၼႂ်းမိူင်းၵျႃႇမၼီႇၼႆႉ ဢၼ်ပဵၼ်ၸုမ်းပႃႇတီႇၶွမ်ႇမိဝ်ႇၼိတ်ႉၵေႃႈ ဢဵၼ်ႁႅင်းယႂ်ႇဝႆႉ။ ၼႂ်းသၽႃး ၶူင်ႇတီႈၼင်ႈၵမ်ႈပႃႈၼမ်ၵေႃႈ ပဵၼ်ၵူၼ်းပႃႇတီႇၶွမ်ႇမိဝ်ႇၼိတ်ႉၶဝ် လႆႈဝႆႉၼမ်ၼၼ်ႉၶႃႈဢေႃႈ။ ၵွပ်ႈၼၼ်လႄႈ ၼႂ်းတြႃးႁိတ်ႉလႃႇ ၵႆႉၵႆႉႁေႃးလၢတ်ႈဝႃႈ ႁႂ်ႈၽဵဝ်ႈပႅတ်ႈ ၽူႈၶဵၼ်ပႃႇတီႇ ၽူႈၶဵၼ်ၵၢၼ်လုၵ်ႉၽိုၼ်ႉ ႁၢဝ်ႈႁၢဝ်ႈႁႅင်းႁႅင်း ဢၼ်ဝႃႈၼၼ်ႉၶႃႈဢေႃႈ။ ၶေႃႈပူင်ဢၼ်ၼႆႉ မၼ်းၸီႉၸူးၶွမ်ႇမိဝ်ႇၼိတ်ႉလႄႈ ၵျူးၼၼ်ႉၶႃႈဢေႃႈ။ ႁိတ်ႉလႃႇ ဢဝ်လွင်ႈတၢင်းဝႃႈ သိုၵ်းရတ်ႉသျႃး ဢၼ်တေၶတ်းၸႂ် ဢဝ်မိူင်းၵျႃႇမၼီႇ ပဵၼ်မိူင်းၶွမ်ႇမိဝ်ႇၼိတ်ႉ။ သိုၵ်းရတ်ႉသျႃး ႁၢင်ႈႁႅၼ်းတႃႇတေၶဝ်ႈမႃးမိူင်းၵျႃႇမၼီႇႁဝ်းယဝ်ႉ ဢွၼ်ၵၼ်ၵႅတ်ႇၶႄလႄႈၼႆႁေ သေႃႇသူၼ်းၵူၼ်းမိူင်းၶႃႈဢေႃႈ။ ဢွၼ်ၵၼ်ႁႅမ်ပႅတ်ႈ ၵူၼ်းၶဝ်ႈၸုမ်းပႃႇတီႇၶွမ်ႇမိဝ်ႇၼိတ်ႉ ၾႆးၽဝ်ပႅတ်ႈႁိူၼ်းၵျူး ႁႅမ်တၢႆပႅတ်ႈၵူၼ်းၵျူး။ 1933 လိူၼ်ၾႅပ်ႉဝႃႇရီႇ ႁိတ်ႉလႃႇ ၸႂ်ႉၵူၼ်းမၼ်း ၾႆးၽဝ်ပႅတ်ႈ ပႃႇလီႇမၢၼ်ႇၵျႃႇမၼ်ႇ ပဵၼ်ၽွင်တဝ်ႈၵႂႃႇတင်းမူတ်းဢေႃႈ။ သမ်ႉၼႄဝႃႈ ၶွမ်ႇမိဝ်ႇၼိတ်ႉၶဝ်ႁဵတ်းၼႆႁေ လွင်ႈႁၢႆႉမိူၵ်ႈၼႃႇၸီႇၵျႃႇမၼ်ႇၶဝ်ၵေႃႈ ၶႅၼ်းလိူဝ်ႁႅင်းမႃးထႅင်ႈ။ ႁဵတ်းၼၼ်ႁေ ႁိတ်ႉလႃႇ သိမ်းဢဝ်ဢႃႇၼႃႇ ၼႂ်းပၢင်သိမ်းဢႃႇၼႃႇၼႆႉ တူဝ်ဢၢႆႉသ်မၢၼ်းၵေႃႈ ၶဝ်ႈပႃးတီႈလမ်ႇလွင်ႈမၼ်းၼႆၶႃႈဢေႃႈ။ 1933 ၼႂ်းလိူၼ်ၵျူႇလၢႆႇ ဢၢႆႉသ်မၢၼ်း ၶိုၼ်ႈၵၢၼ်သိုၵ်းထႅင်ႈ တႃႇတေၶဝ်ႈပဵၼ်သိုၵ်းၽၢႆႇႁူမ်ႇလူမ်ႈ။ မၼ်းတၢင်ႇလိၵ်ႈယွၼ်းႁေ လႆႈၶဝ်ႈတွပ်ႇထၢမ်တွပ်ႇသွင်ပွၵ်ႈ။ ထိုင်မႃး 1934 လိူၼ်မၢတ်ႉၶျ် ဝၼ်းထီႉ 3 ဢၢႆႉသ်မၢၼ်း လႆႈၶဝ်ႈပဵၼ်ၽူႈၸွပ်ႇၽၢႆႇတပ်ႉႁူမ်ႇလူမ်ႈၵႂႃႇ။ ဢၼ်ၼႆႉပဵၼ်ၶၢဝ်ႇငၢဝ်းလီပုၼ်ႈတႃႇမၼ်းၶႃႈယဝ်ႉ။ မၢႆတူဝ်မၼ်းတႄႉပဵၼ် 54326 ၼႆၶႃႈဢေႃႈ။ တႄႇဝၼ်း ဢၢႆႉသ်မၢၼ်း ပဵၼ်ၽူႈၶဝ်ႈၸုမ်းတပ်ႉၽၢႆႇႁူမ်ႇလူမ်ႈၵေႃႉၼိုင်ႈ ၼႃႈတႃမၼ်းၶႅင်မႃး သဵင်မၼ်းၵေႃႈၶဵင်ႈမႃး ဢွၵ်ႇၽၢင်ႁၢင်ႈၸႂ်ႁၢႆႉမႃးၼႆဢေႃႈ။ ၽူႈၶဝ်ႈၸုမ်းၽၢႆႇႁူမ်ႇလူမ်ႈၵေႃႉလႂ်သေဢမ်ႇဝႃႈ ၼႃႈတႃၶဵင်ႈတိူင်းတိူင်းၵူႈၵေႃႉလႄႈ ဢၢႆႉသ်မၢၼ်းၵေႃႈ ၸင်ႇႁဵတ်းႁႂ်ႈၼႃႈတႃမၼ်းၶဵင်ႈလိူဝ်ပိူၼ်ႈ ၵွပ်ႈမၼ်းၵူဝ်ပိူၼ်ႈထၢင်ႇဝႃႈ မၼ်းပဵၼ်ၶိူဝ်းၵျူး ဢၼ်ဝႃႈၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈမေႃဝႆႉၼႃႈၶဵင်ႈလိူဝ်ပိူၼ်ႈႁိုဝ် ဢမ်ႇၼၼ် ၵွပ်ႈပိူဝ်ႈႁၢႆႉမိူၵ်ႈလိူဝ်ပိူၼ်ႈႁိုဝ် ဢမ်ႇၼၼ် ၵွပ်ႈပိူဝ်ႈတင်းသွင်ဢၼ်ႁိုဝ်ၵေႃႈ ဢမ်ႇၸၢင်ႈဝႃႈ။ ယူႇႁိုင်ထိုင်မႃး 3 လိူၼ် ဢၢႆႉသ်မၢၼ်းၵေႃႉၼိုင်ႈ ပဵၼ်ၸၼ်ႉႁူဝ်သိုၵ်းမႃး။ ယူႇထႅင်ႈ 3 လိူၼ် မၼ်းလႆႈၶၢႆႉၵႂႃႇႁဵတ်းၵၢၼ် တီႈငဝ်ႈၸိုင်ႈ ဢၼ်ပၵ်းဝႆႉတီႈဝဵင်းပႃႇလိၼ်ႇၼၼ်ႉၶႃႈဢေႃႈ။ ပေႃးဝႃႈၽႅဝ်မႃးဝဵင်းပႃႇလိၼ်ႇ ဢၢႆႉသ်မၢၼ်း တူၵ်းပုၼ်ႈၽွၼ်း တႃႇတေၵႂႃႇၸွပ်ႇၶၢဝ်ႇ ၸုမ်းသၢၼ်ၶတ်းပႃႇတီႇၶဝ်ၸုမ်းၼိုင်ႈ။ ၸုမ်းဢၼ်ၼၼ်ႉတႄႉ ႁွင်ႉဝႃႈ ၾရီးမေႇသိၼ်ႇ။ တီႈတႄႉ ၸုမ်းၾရီးမေႇသိၼ်ႇ ဢၼ်ဝႃႈၼႆႉ မၼ်းဢမ်ႇၸႂ်ႈၸုမ်းၵၢၼ်ပၢႆးမိူင်းသင်ၶႃႈ။ ၶဝ်ပဵၼ်ၸုမ်းၸွႆႈထႅမ်ပိူၼ်ႈ ပဵၼ်ၸုမ်းပရႁိတၵူၺ်းၼႆဢေႃႈ။ ၵွပ်ႈပိူဝ်ႈပဵၼ်ၶၢဝ်းၽွင်းမိူင်းသုတ်းၶႃႈလႄႈ ၸုမ်းၶဝ်ၼႆႉ ၵၢၼ်ဢၼ်ၶဝ်ႁဵတ်းၼႆႉ ၶဝ်ႁဵတ်းလပ်ႉလပ်ႉဝႆႉၶႃႈလႄႈ ၸုမ်းၼႃႇၸီႇၶဝ် ၸင်ႇႁၼ်ၽိတ်းၼိူဝ်ၶဝ်ၼႆၶႃႈဢေႃႈ။ ဢမဵဝ်းဝႃႈ ၸဝ်ႈဢႃႇၼႃႇဢၼ်ဝႃႈၼႆႉ ၶဝ်ဢမ်ႇယုမ်ႇၽႂ်ၶႃႈ။ ၵွပ်ႈၼၼ်လႄႈ ၶဝ်ၸင်ႇၽႅၼ်ၵၢၼ်ႁေ လမ်းၸွပ်ႇၸုမ်းၼႆႉ။ ၼႂ်းၸုမ်းၼႆႉ ၽႂ်ပဵၼ်ၽူႈဢွၼ်ႁူဝ်၊ ၵူၼ်းၶဝ်ႈၸုမ်း ၵူၼ်းႁဵတ်းၵၢၼ်ၼႂ်းၸုမ်းၼႆႉ ပဵၼ်ၽႂ်လၢႆလၢႆ၊ ပိုၼ်းသုၼ်ႇတူဝ်ၵေႃႉလႂ်ၵေႃႉၼၼ်ႉ ဢၢႆႉၶျ်မၢၼ်း လႆႈႁၢပ်ႇဢဝ်ပုၼ်ႈၽွၼ်းႁေ ၸွမ်းၸွပ်ႇဢဝ်သဵင်ႈသဵင်ႈၼႆၶႃႈဢေႃႈ။ ဝၢႆးႁေႁၢပ်ႇၵၢၼ်ဢၼ်ၼႆႉယဝ်ႉၵေႃႈ ဢၢႆႉၶျ်မၢၼ်း မီးသုၼ်ႇလႆႈၵႂႃႇႁူပ်ႉထူပ်း ဢၼ်ပဵၼ်ၽူႈၵွၼ်း ငဝ်ႈၸိုင်ႈတပ်ႉၽၢႆႇႁူမ်ႇလူမ်ႈ ၸွမ်သိုၵ်းႁႅတ်ႉတလဵတ်ႉ။ ၼႂ်းၸုမ်းပႃႇတီႇၼႃႇၸီႇၼႆႉ ၸွမ်သိုၵ်းႁႅတ်ႉတလဵတ်ႉ ပဵၼ်ၽူႈၸီႉၸိုင်ႈယႂ်ႇ လွင်ႈၽၢႆႇမီးပၢႆးဝူၼ်ႉလိုၵ်ႉလမ်ႇ ၽၢႆႇႁၢႆႉမိူၵ်ႈၼႆၵေႃႈ တွၼ်းၵႄးလိူဝ်ပိူၼ်ႈၼႆၶႃႈ။ ၵူၺ်းၵႃႈ ပေႃးမၼ်းလူဝ်ႇၸႂ်ႉပိူၼ်ႈ လူဝ်ႇယိပ်းတိုဝ်းပိူၼ်ႈ ပေႃးၼႆတႄႉ မေႃၵပ်းသိုပ်ႇတိတ်းတေႃႇပိူၼ်ႈ လီလီငၢမ်းငၢမ်းၼႆၶႃႈဢေႃႈ။ မၼ်းႁူႉလွင်ႈပိုၼ်းဢၢႆႉၶျ်မၢၼ်း ဝႃႈဢၢႆႉၶျ်မၢၼ်းမေႃလၢတ်ႈၵႂၢမ်းၵျူး။ ၵွပ်ႈၼၼ် ၼင်ႇႁိုဝ်တေလၢတ်ႈလႆႈၵႂၢမ်းၵျူးလီလီၼၼ်ႉ ပၼ်သုၼ်ႇႁႂ်ႈဢၢႆႉၶျ်မၢၼ်း သိုပ်ႇၽိုၵ်းၽွၼ်ႉထႅင်ႈ။ လိူဝ်သေၼၼ်ႉ လွင်ႈတူင်ႉၼိုင်ၵျူးၶဝ်ၵူႈပိူင်ပိူင် ၸုမ်းၵျူးၼႂ်းယူးရူပ်ႉ ဢိၵ်ႇၼႃႈၵၢၼ်ၶဝ်ၸိူဝ်းၼၼ်ႉလႄႈသင် ႁႂ်ႈဢၢႆႉၶျ်မၢၼ်း ၵဵပ်းႁွမ် လွင်ႈတၢင်းႁူဝ်ယွႆႈမၼ်းလီလီ။ ပေႃးၼၼ်ၵွၼ်ႇ ၵၢၼ်ဢၼ်တေသိုပ်ႇႁဵတ်းၵႂႃႇထႅင်ႈတၢင်းၼႃႈၼၼ်ႉ ၸင်ႇတေၸၢင်ႈႁဵတ်းလႆႈလီလီၼႆၶႃႈဢေႃႈ။ ၽဝဢၢႆႉၶျ်မၢၼ်း လုၵ်ႉတီႈၽူႈၶဝ်ႈၸုမ်းပႃႇတီႇ သိုပ်ႇပဵၼ်မႃးၽၢႆႇႁူမ်ႇလူမ်ႈၵေႃႉၼိုင်ႈႁေ ၶိုၼ်ႈမႃးပဵၼ်ႁူဝ်သိုၵ်းတီႈငဝ်ႈၸိုင်ႈ။ ယၢမ်းလဵဝ် ၸွမ်သိုၵ်းႁႅတ်ႉတလဵတ်ႉ သမ်ႉပေႃးယုမ်ႇယမ်ပၼ်ၵၢၼ်မၼ်းၼင်ႇၼႆယဝ်ႉၼႆ မၼ်းလွမ်ဝူၼ်ႉ လွမ်ႁၢၼ်ႉၸႂ်ယူႇႁင်းၵူၺ်းမၼ်းၼႆၶႃႈဢေႃႈ။ ဢၢႆႉၶျ်မၢၼ်း လႆႈၶၢႆႉမႃးဢဝ်ၵၢၼ် ၵူမ်းထၢၼ်ၶူၼ်ႉၶႂႃႉၽၢႆႇပိုၼ်း ယူႇတီႈၼႆႈႁေ ႁဵတ်းၵၢၼ်ၶူၼ်ႉၶႂႃႉ လွင်ႈၶိူဝ်းၵျူးတေပဵၼ်မႃး ငိူၼ်ႈၶိူဝ်းၶဝ် လွင်ႈၶဝ်မေႃၵိၼ်သိုၵ်းတွၵ်ႇသိုၵ်းပိူၼ်ႈၸိူဝ်းၼၼ်ႉလီလီ။ ဢၢႆႉၶျ်မၢၼ်းၵေႃႈ ၸွမ်းၼင်ႇဢၼ်မၼ်းၶူၼ်ႉၶႂႃႉလဵပ်ႈႁဵၼ်းလႆႈၼၼ်ႉ တႅမ်ႈၽိုၼ်လိၵ်ႈတၢင်ႇထိုင်တီႈ ၸွမ်သိုၵ်းႁႅတ်ႉတလဵတ်ႉ။ ႁႅတ်ႉတလဵတ်ႉၵေႃႈ လႆႈၸႂ်ၶေႃႈမုၼ်း ၸူမ်းသိူဝ်းႁၢၼ်ႉၸႂ်ၵႂႃႇတႄႉတႄႉၼႆၶႃႈဢေႃႈ။ ဢမ်ႇႁိုင်ဢမ်ႇၼၢၼ်း ပိူင်မၢႆမီႈၵပ်းၵၢႆႇလူၺ်ႈၶိူဝ်းၵူၼ်းဢၼ်ၼိုင်ႈဢွၵ်ႇမႃး။ ဢဝ်ပိုၼ်းဝႃႈလႄႈသင် ဢဝ်လွင်ႈၽိင်ႈငႄႈဝႃႈလႄႈသင် ၶိူဝ်းၵူၼ်းၵျူး ဢၼ်ဢမ်ႇမီးၵႃႈၶၼ်သင်ၼၼ်ႉ တီႈၼႂ်းမိူင်းၵျႃႇမၼီႇႁဝ်းၼႆႉ ၶဝ်ပဵၼ်ၵူၼ်းထၢၼ်ႈတႅမ်ႇ ထၢၼ်ႈထီႉသွင်ၵူၺ်းၼႆႁေ တမ်းပၵ်းပိူင်ဢွၵ်ႇမႃးၼင်ႇၼႆၶႃႈဢေႃႈ။ ၸွမ်းၼင်ႇပၵ်းပိူင်မၢႆမီႈမီးၼၼ်ႉႁေ ၸၢဝ်းၶိူဝ်းၵျူးၶဝ် ဢမ်ႇမီးသုၼ်ႇ တႃႇတေႁဵတ်းၵၢၼ် တီႈလုမ်းလူင်ပွင်ၸိုင်ႈၵူၺ်းဢမ်ႇၵႃး တႃႇတေႁူႉႁၼ်ႁဵတ်းၵိၼ် ၵၢၼ်ႁႃလဵင်ႉတွင်ႉၶဝ်ၼၼ်ႉၵေႃႈ မီးဝႆႉမၢႆမီႈတင်းၼမ်ၶႃႈဢေႃႈ။ လိူဝ်သေၼၼ်ႉ တီႈသႅင်ႇၵိၼ်တၢင်းၵိၼ်လႄႈသင် တီႈႁူင်းႁႅမ်းလႄႈသင် တီႈပၢင်မူၼ်ႈၵျေႃႇလႄႈသင် ၵျူးၶဝ်ဢမ်ႇမီးသုၼ်ႇၶဝ်ႈဢွၵ်ႇၵႂႃႇမႃး ၸိူင်ႉၼင်ႇၵူႈပွၵ်ႈယဝ်ႉၶႃႈ။ လႆႈမီးသႅင်ႇၶေႃၶေႃပုၼ်ႈတႃႇၶဝ် တီႈလုမ်းထတ်းသိၼ်ၼၼ်ႉၵေႃႈ သုၼ်ႇလႆႈသုၼ်ႇပဵၼ်ၶဝ် တူၵ်းသုမ်းၵႂႃႇၼမ်တႄႉတႄႉၶႃႈဢေႃႈ။ ပဵၵ်ႉသမ်ႉဝႃႈ ၶဝ်ႁဵတ်းၼိူဝ်ၵျူးတႃႇၼႆႉၵေႃႈ ၼႃႇၸီႇၶဝ် ပႆႇႁၢၼ်ႉၸႂ်ၵွၼ်ႇၶႃႈ။ မိူဝ်ႈၶီႇလူတ်ႉၾႆးၼႆၵေႃႈ ဢွၼ်ၵၼ်တုၵ်းယွၼ်းဝႃႈ ယႃႇပေႁႂ်ႈၵျူးၶဝ်မႃးၶီႇၸွမ်းၵျႃႇမၢၼ်ႇႁဝ်း ႁႂ်ႈၶဝ်ၶီႇႁင်းၶေႃၶဝ်ၼႆဢေႃႈ။ ၵူၺ်းၵႃႈ ၵပ်းၵၢႆႇလူၺ်ႈလွင်ႈၼႆႉ ၵူဝ်ႇဢရဵၼ်း ၸင်ႇဝႃႈ ႁဵတ်းၼၼ်ႁိုဝ်တေပဵၼ်၊ ပေႃးႁဵတ်းၼၼ်ၸိုင် ၵျူးၶဝ်တေလႆႈၼင်ႈၶီႇႁင်းၶေႃၶဝ်ႁေ ၵျႃႇမၢၼ်ႇႁဝ်းသမ်ႉ တေလႆႈၽိုတ်ႉၵၼ်သုၵ်းၶီႇဢဝ်ၼၼ်ႉၼႃႇ။ ႁိုဝ်တေၵႂႃႇတူၵ်းထုၵ်ႇ ၶီႇၵႂႃႇၸွမ်းၵၼ်ၼင်ႇၼႆ လီသေပိူၼ်ႈယဝ်ႉ။ သင်ဝႃႈ ၵျႃႇမၢၼ်ႇႁဝ်းဢမ်ႇမီးတီႈၼင်ႈ သမ်ႉလႆႈႁၼ်ၵျူးၼင်ႈဝႆႉ ပေႃးၼႆၸိုင် ၵႂႃႇဢဝ်တိၼ်ထိပ်ႇၵျူးတူၵ်းထၢင်ၶီႈႁေ ၼင်ႈတီႈၼင်ႈမၼ်းၼၼ်ႉၼႃႇ။ ဢမ်ႇတၢပ်ႈလူဝ်ႇႁဵတ်းမၢႆမီႈမႂ်ႇသင်ယဝ်ႉၼႆႁေ ၸင်ႇတေဢမ်ႇပဵၼ်မၢႆမီႈမႃးၼႆဢေႃႈ။